မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 16 12 လိူၼ် 2019 ၶႃႈ။ မိူဝ်ႈၼႆႉၵေႃႈ ဢွၵ်ႇလၢႆးၵၢၼ် မိူၼ်ၼင်ႇၵူႈဝၼ်းၶႃႈ လၢႆးၵၢၼ် သြႃႇၸိၼ်းသႄ။ သြႃႇၸိၼ်းသႄၵေႃႈ မိူၼ်သြႃႇႁဝ်းၶႃႈၼၼ်ႉၼႃႇ၊ သြႃႇတႆးႁဝ်းၵေႃႈ ပိူၼ်ႈႁွင်ႉဝႃႈ ပေႃႈသြႃႇ၊ ပေႃႈသြႃႇ ဢၼ်ယႃၵူၼ်း ၵူႈမဵဝ်းမဵဝ်းၵေႃႈ ႁွင်ႉပေႃႈသြႃႇ။ သြႃႇတႆႈတဵၼ်းတႆႈဢၢင်း သုၵ်ႈႁူဝ်မေးၵျူဝ်ႇ ၵႂႃႇသုၵ်ႈႁူဝ် သုၵ်ႈၼမ်ႉမၢၵ်ႇၶွၼ် သုၵ်ႈႁူဝ်တႆႈတဵၼ်းၵေႃႈ ႁွင်ႉပေႃႈသြႃႇ။ ဢၼ်ၼႆႉၵေႃႈ ၸိၼ်းသႄၵေႃႈ ပဵၼ်သြႃႇမိူၼ်ၵၼ်ၶႃႈၼႃႇ သြႃႇ။ ၵူၺ်းၵႃႈ သြႃႇၽၢႆႇထၢတ်ႈၼႃႇ ၽၢႆႇထၢတ်ႈ တႆးႁဝ်းႁွင်ႉဝႃႈ မၢၵ်ႇထၢတ်ႈ တႄႉဢမ်ႇၸႂ်ႈႁႃႉ၊ ပေႃးသႂ်ႇၾႆးထၢတ်ႈႁေၵေႃႈ သွင်ႇၵႂႃႇလႅင်းၼိုင်ႈၵႂႃႇၼၼ်ႉၼႃႇ မၢၵ်ႇၾႆးထၢတ်ႈ ပိူၼ်ႈႁွင်ႉထၢတ်ႈ ဢမ်ႇၸႂ်ႈ။ ပေႃးႁဝ်းဢဝ်ၾႆးထွင်ႇၵႂႃႇၵၢင်ၶိုၼ်း မၼ်းမီးၾႆးထၢတ်ႈႁႃႉ ၼၼ်ႉၼႃႇ။ ၼႆလူး ၵႂၢမ်းတႆးႁဝ်းၵေႃႈ မီးလူး ထၢတ်ႈၼေႃႈ၊ ၾႆးထၢတ်ႈ ၼႆလူး။ ၾႆးထၢတ်ႈၼႆႉ ပွင်ႇဝႃႈ ထၢတ်ႈဢၼ်ဝႃႈ မၼ်းလႅင်းလူင်းၵႂႃႇ ပဵၼ်သၢႆလူင်းၵႂႃႇၼၼ်ႉ ပိူၼ်ႈႁွင်ႉၾႆးထၢတ်ႈ။ ၸိၼ်းသႄၼႆႉ ၶဝ်ပဵၼ်သြႃႇထၢတ်ႈၼေႃႈ ထၢတ်ႈ။ တႆးႁဝ်းၵေႃႈမီး ထၢတ်ႈ ထၢတ်ႈသင်ၼႆႉ ထၢတ်ႈမီးသီႇမဵဝ်း၊ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ၼႆႉၵေႃႈ သြႃႇတႆးႁဝ်းၵေႃႈ ပိူၼ်ႈမီးယူႇ။ ၵူၺ်းၵႃႈ သြႃႇၶႄႇၶဝ်သမ်ႉ မီးထႅင်ႈထၢတ်ႈၼမ်ၼႃႇ ၼမ်လိူဝ်ႁဝ်းထႅင်ႈ၊ မီးထႅင်ႈထၢတ်ႈၶမ်း ထၢတ်ႈမႆႉ ၸိူဝ်းၼႆႉထႅင်ႈ ၼမ်လိူဝ်ႁဝ်း။ ၶဝ်ၼႆႉပဵၼ်သြႃႇထၢတ်ႈၼႃႇ၊ ႁဝ်းၼႆႉသမ်ႉပဵၼ်သြႃႇပေႇတၢင်ႇ တႆႈတဵၼ်းတႆႈဢၢင်း သုၵ်ႈႁူဝ် မေးၵျူဝ်ႇမေးၵိင်း ၸိူဝ်းၼႆႉၵေႃႈ ပဵၼ်သြႃႇ။ ၵႂၢမ်းတႆးႁဝ်းၶႃႈ ဢၼ်ဝၼ်းဝႃႈ ပေႃးပဵၼ်ၸဝ်ႈမိူင်းလူင်ၼႆႉၼႃႇ ပေႃးပဵၼ်ၸဝ်ႈမိူင်းလူင် မိူင်းတႆးႁဝ်း ပိူၼ်ႈဝႃႈ တႃႉၸဝ်ႈမိူင်းၼႃႇ၊ တႃႉၸဝ်ႈမိူင်း ဢၼ်ဝႃႈၼၼ်ႉ ပွင်ႇဝႃႈ ၸဝ်ႈမိူင်းလူင်၊ ၵူၼ်းလုမ်းလႃးႁေႃၸဝ်ႈမိူင်း၊ ၵူၼ်းဢၼ်ပတ်းပူလူမေးလုမ်းလႃး ပုတ်ႈမွၵ်ႇမႃးၼမ်ႉၸဝ်ႈမိူင်း ၼၼ်ႉႁွင်ႉ ပိူၼ်ႈႁွင်ႉတႃႉၸဝ်ႈမိူင်း။ ပေႃးၶႂ်ႈႁႂ်ႈၸဝ်ႈမိူင်းလူင်လၢတ်ႈၵေႃႈ ပၢင်လူင်ၵေႃႈ တီႈတႃႉၸဝ်ႈမိူင်းၼၼ်ႉၼႃႇ၊ တႃႉၸဝ်ႈမိူင်း။ ၵႂၢမ်းတႆးႁဝ်းဝႃႈ တႃႉၼႃႇ။ ၼႂ်းသိုၵ်းပိုၼ်းတႆးႁဝ်း ၼႂ်းသိုၵ်းပိုၼ်းၸဝ်ႈသိူဝ်ၶၢၼ်ႇၾႃႉၼၼ်ႉ ပိူၼ်ႈႁွင်ႉဝႃႈ တၢဝ်ႉသိူဝ်ယဵၼ်း၊ တၢဝ်ႉၽႃႉလေႃႇ၊ တၢဝ်ႉႁၢၼ်ၵႆႇ ၼၼ်ႉ တၢဝ်ႉ။ ၼႂ်းၵႂၢမ်းထႆးၼၼ်ႉ ဢၼ်ပဵၼ်ၸဝ်ႈတင်းလၢႆၼႆႉ ၶဝ်ႁွင်ႉထဝ်ႈၼႃႇ၊ ထဝ်ႈဝဵတ်ႉသုဝၼ်း၊ ထဝ်ႈမႁႃၽူမ်၊ ပဵၼ်ထဝ်ႈ မၼ်းဢွၵ်ႇသဵင်တႃႉလႄႈသဵင်ထႃႉၼႃႇ။ ၼႆႉၵေႃႈ သြႃႇဢၼ်ဝႃႈၵေႃႈ မၼ်းပဵၼ်ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈဝႃး သြႃႇၸိၼ်းသႄၵေႃႈ လႆႈတွၼ်ႈပၼ် ပေႃႈမႄႈပီႈၼွင်ႉၶဝ် လွင်ႈတူၺ်းထီႇ တႃႇတေဢွၵ်ႇၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈယူႇၼိုင်ႈတူဝ်ၶႃႈၼႃႇ။ မၼ်းၸဝ်ႈလၢတ်ႈဝႃႈ 814 ၼႃႇၶႃႈၼေႃႈ၊ 814။ မၼ်းဝႃႈ ဢဝ်ၵႂႃႇလဵပ်ႈလဵင်းလၢင်းႁင်းၵူၺ်း ဢွၵ်ႇတူဝ်လႂ်တူဝ်ၼိုင်ႈ မႅၼ်ႈယူႇတူဝ်ၶႃႈ။ မၼ်းဢွၵ်ႇ 924 ၶႃႈၼေႃႈ။ ပေႃးဝႃႈ ထူဝ်းၶိုၼ်ႈထူဝ်းလူင်းတႄႉ ၽီမွၵ်ႇလူင်း ၵူၼ်းမွၵ်ႇၶိုၼ်ႈၼႆၶႃႈဝႃႈ၊ ၽီမွၵ်ႇလူင်း ၵူၼ်းမွၵ်ႇၶိုၼ်ႈ။ ပေႃးၵူၼ်းၼႆႉၵေႃႈ လူဝ်ႇဢဝ်ၶိုၼ်ႈဢိတ်းၼိုင်ႈၼႃႇ။ သင်ၺႃးၶိုၼ်ႈႁႂ်ႈတူဝ်တႄႉ 924 ၼႆတႄႉ မႅၼ်ႈလီလီၶႃႈၼေႃႈ။ ၼႆၶႃႈ မၼ်းပဵၼ်လွင်ႈ ပတ်ႉတေမႃး ႁဝ်းၵေႃႈ ပႂ်ႉၸၢမ်းတူၺ်းထႅင်ႈၼႃႇ။ မၼ်းပဵၼ်လွင်ႈထၢတ်ႈ မၼ်းၵေႃႈမႅၼ်ႈယူႇ လႆႈဝႃႈၵေႃႈၵျၢဝ်ႉၼႃႇ။ တူဝ်သီႇၼႆႉ မႅၼ်ႈလီလီၼႃႇ။ တူဝ်ပႅတ်ႇၼၼ်ႉၵေႃႈ ၶိုၼ်ႈႁႂ်ႈတူဝ်၊ တူဝ်သွင်ၵေႃႈ ၼိုင်ႈၼၼ်ႉ ၶိုၼ်ႈႁႂ်ႈတူဝ် ၵေႃႈမႅၼ်ႈလီလီ။ ၵေႃႈ ပတ်ႉလႂ်ပတ်ႉၼႃႈၵေႃႈ ႁဝ်းၶႃႈတေယွၼ်းထၢမ်တူၺ်းထႅင်ႈဝႃႈ တေလႆႈၸမ်ၸမ် မီးတူဝ်ၸိူင်ႉႁိုဝ်ၶႃႈၼႆၼေႃႈ။ ႁဝ်းၵေႃႈထၢမ်တူၺ်းထႅင်ႈ။ ႁဝ်းၶႃႈၼႆႉ ဝႃႇသၼႃႇထူဝ်းထီႇ ၸိူဝ်းဢၼ်ပႃးဝႃႇသၼႃႇပႃးၼႆၵေႃႈ ၵွႆႈပႂ်ႉထွမ်ႇတူၺ်းထႅင်ႈ ဝၼ်းထီႉ 1 လိူၼ်တေမႃးၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးဢုပ်ႇလွင်ႈလၢႆးၵၢၼ် သြႃႇၸိၼ်းသႄ မိူၼ်ၼင်ႇၵူႈဝၼ်း တီႈႁဝ်းၶႃႈယၢမ်ႈလၢတ်ႈ မီးၶေႃႈထၢမ်ၶေႃႈတွပ်ႇ 10 ၶေႃႈ။ ပေႃးထၢမ်တွပ်ႇ 10 ၶေႃႈၵေႃႈ သြႃႇၸိၼ်းသႄတေလၢတ်ႈလွင်ႈ ႁိူၼ်းႁဝ်းၶႃႈဝၢႆႇၵႂႃႇတၢင်းလႂ် တေပဵၼ်ၸိူင်ႉႁိုဝ် တေလႆႈသတိၸိူင်ႉႁိုဝ် တေမီးၸိူင်ႉႁိုဝ် လွင်ႈလႆႈသတိ ဢၼ်ၸဝ်ႈဝႃႈ ၵျူဝ်ႇတၢင်းႁွင်ႇပဵၼ်ႁိုဝ် ၵျူဝ်ႇတၢင်းၸၢၼ်းပဵၼ်ႁိုဝ်ၼႆၼႃႇ။ ၵႂၢမ်းၶႄႇၶဝ်ၼႆႉ ၶဝ်ဝႃႈလၢဝ်တိၵ်းတိၵ်း တႄႇၵႂၢမ်းတႆးႁဝ်း ပိူၼ်ႈႁွင်ႉၵျူဝ်ႇၼႃႇ။ ၵျူဝ်ႇတၢင်းဢွၵ်ႇပဵၼ်ႁိုဝ် ၵျူဝ်ႇတၢင်းတူၵ်းပဵၼ်ႁိုဝ်ၼႆ ၵေႃႈထႆးၵေႃႈႁွင်ႉလၢဝ်ၶႃႈ။ ထႆးၵေႃႈႁွင်ႉလၢဝ် ၶႄႇၵေႃႈႁွင်ႉလၢဝ်ဢႃႈ။ လၢဝ်တၢင်းတူၵ်း လၢဝ်တၢင်းဢွၵ်ႇ လၢဝ်တၢင်းႁွင်ႇ လၢဝ်တၢင်းၸၢၼ်း ၶဝ်ႁွင်ႉဝႃႈ ၵျူဝ်ႇၶဝ်ႈလၢဝ်ၼႃႇ။ ၵျူဝ်ႇၼႆႉပဵၼ်ၵႂၢမ်းမၢၼ်ႈၼႃႇ၊ ၵျူဝ်ႇၼႆႉပဵၼ်ၵႂၢမ်းမၢၼ်ႈ။ တႆးႁဝ်းၵေႃႈႁွင်ႉၸွမ်းၵႂၢမ်းမၢၼ်ႈမႃး ပီယၢဝ်းၶၢဝ်းႁိုင်လႄႈ ပေႃးဝႃႈၵျူဝ်ႇၼႆတႄႉ မၼ်းၵေႃႈပွင်ႇဢၼ်လဵဝ်ၵၼ်ၼႃႇ။ ပေႃးဝႃႈလၢဝ်ၼႆၼႆႉ ၵူၼ်းထႆးၶဝ်တႄႉပွင်ႇ ၶႄႇၵေႃႈပွင်ႇ လၢဝ်။ ၵေႃႈတႆးႁဝ်းၼႆႉ ပေႃးဝႃႈလၢဝ်ၼႆ ၶိုၼ်ႈမႃးယူႇၼႂ်းတွင်ႉၽႃႉပုၼ်ႉၼႃႇ။ မၼ်းမႃးမႅၼ်ႈတၢင်းဢၼ်ပေႇတၢင်ႇႁဝ်းၵေႃႈ ၵူၺ်းၵႃႈ ၵႂၢမ်းၶဝ်တႄႉ ၶဝ်ဝႃႈ လၢဝ်ၶႃႈၼၼ်ႉ။ လၢဝ်ႁၢႆႉ ဢၼ်ဝႃႈၼၼ်ႉ ပွင်ႇဝႃႈ ၸူဝ်ႈႁၢႆႉၶႃႈ။ လၢဝ်လီ ဢၼ်ဝႃႈ ၸူဝ်ႈလီၶႃႈၼႃႇ။ ပေႃႈမႄႈပီႈၼွင်ႉၶဝ် သင်ဝႃႈထွမ်ႇၵႂႃႇၼႃႇ ထွမ်ႇၵႂႃႇ ထွမ်ႇၵႂႃႇၵေႃႈ တေႁူႉတီႈပွင်ႇၵူၺ်း။ မၼ်းပဵၼ်ဝေႃးႁႃႇရမႂ်ႇ ၵႂၢမ်းမႂ်ႇ။ ပီႈၼွင်ႉထႆးၵေႃႈ ၶဝ်ၵေႃႈဝႃႈလၢဝ်ၶႃႈ။ ပေႃးဝႃႈၸူဝ်ႈၶဝ်ဝၼ်းၽတ်းၼႆၼႃႇ ၶဝ်ႁွင်ႉဝႃႈ ดาวพฤหัส ၼႆၶႃႈၼႆႉ။ လၢဝ်ၽတ်းၼႆၵေႃႈ ၶႂ်ႈဢႃႈ ၵႂၢမ်းထႆးၵေႃႈ ၵႂၢမ်းထႆးတင်းၵႂၢမ်းၶႄႇၼႆႉ ၶဝ်ႁွင်ႉမိူၼ်ၵၼ်ၶႃႈ။ တႄႇဝႃႈ ၵႂၢမ်းတႆးတင်းၵႂၢမ်းမၢၼ်ႈၼႆႉ ႁွင်ႉမိူၼ်ၵၼ်။ ပေႃးဝႃႈမၢၼ်ႈၼႆႉ ႁဵတ်းသင်လႄႈႁွင်ႉမိူၼ်တႆး၊ တႆးလႄႈႁဵတ်းသင်ႁွင်ႉမိူၼ်မၢၼ်ႈၼႆ ပေႃးႁဝ်းမႃးတူၺ်း ၸဝ်ႈၶူးမေႃတႆးႁဝ်း ၵူႈၸဝ်ႈၵူႈၸဝ်ႈ ၼႂ်းၵဝ်ႈၸဝ်ႈ ဢၼ်ႁဝ်းႁၼ်ယူႇ ၸဝ်ႈၶူးမေႃတႆးႁဝ်းၼႆႉ ၶဝ်ၵေႃႈႁဵၼ်းပိၺ်ႇၺႃႇမိူင်းမၢၼ်ႈမႃး။ မီးတႄႉၸဝ်ႈၵၢင်းသိူဝ် ၵေႃႈမႃးႁဵၼ်းမိူင်းၵဵင်းမႆႇၼႃႇ။ ၸဝ်ႈၵၢင်းသိူဝ်ၼႆႉ မႃးႁဵၼ်းမိူင်းၵဵင်းမႆႇ ပိူၼ်ႈဝႃႈႁဵၼ်းမိူင်းယူၼ်းၼႆလႄႈ ၵူႈပွၵ်ႈ။ ၸဝ်ႈၵၢင်းသိူဝ်ၼႆႉ ႁဵၼ်းမေႃလိၵ်ႈယူၼ်း မေႃပေႇတၢင်ႇၵလႃးယူၼ်း လၢတ်ႈၵႂၢမ်းယူၼ်း ႁေႃးလိၵ်ႈယူၼ်းလႆႈ လႅတ်းၵူႈမဵဝ်း ၵျႃႉၵူႈမဵဝ်း ပႃႇလိယူၼ်း ပေႉၵူႈမဵဝ်း။ မီးၸဝ်ႈၵၢင်းသိူဝ်ၵေႃႈ လႆႈမႃးႁဵၼ်းတၢင်းမိူင်းတႆး ႁႂ်ႈမိူဝ်းပဵၼ် မုၼ်ၸၢင်းၼုမ်ႇၶိုၼ်း မိူဝ်းပဵၼ်ၸရေးၶိုၼ်း ၼႂ်းမိူင်းၵဵင်းတွင်း လႄႈၵေႃႈ ပႃးၵႂႃႇယူႇဝဵင်းသိူဝ်ၼေႃႈ။ ပေႃးလိူဝ်ၸိူဝ်းၼၼ်ႉၵေႃႈ ၶဝ်ၵေႃႈႁဵၼ်းမိူင်းမၢၼ်ႈမႃးၼႃႇၼေႃႈ။ ပေႃးဝႃႈၸူဝ်ႈၼႆၼႆႉ ဝႃႈလႃႈၵေႃႈ ပႃးမႃး မိူဝ်ႈၸဝ်ႈၶူးမေႃတႆးၶဝ် ၵေႃႈဢဝ်ပိၺ်ႇၺႃႇမိူင်းမၢၼ်ႈမႃး မႃးတႅမ်ႈၼႂ်းလိၵ်ႈတႆးႁဝ်းၼမ်ၼႃႇလႄႈ ႁဝ်းၵေႃႈ ၵႂၢမ်းတႆးႁဝ်း မိူဝ်ႈၵူႈပွၵ်ႈ တေႁွင်ႉဝႃႈလၢဝ်မိူၼ်ထႆးယူႇႁိုဝ်ၼႆဝႃႈ တႆးတင်းထႆးၵေႃႈ ပဵၼ်ပီႈၼွင်ႉၵၼ်ၵူၺ်းၼေႃႈ။ လွင်ႈၼႆႉတႄႉ ဝႆႉႁႂ်ႈၵွၼ်ႇၼႃႇ ပေႃးဝႃႈႁဝ်းတေလႆႈႁႃသၢၵ်ႈသေႇလၵ်းထၢၼ်မၼ်းၵွၼ်ႇ ႁဝ်းတေႁွင်ႉလၢဝ်ႁႃႉ ႁဝ်းတေႁွင်ႉၸူဝ်ႈႁႃႉၼႆ ပေႃးႁဝ်းလၢတ်ႈဝႃႈၸူဝ်ႈၼႆတႄႉ ပွင်ႇၵၼ်ၵမ်းလဵဝ်ၼႃႇ။ ပေႃးဝႃႈလၢဝ်ၼႆတႄႉ မၼ်းပဵၼ်ၵႂၢမ်းမႂ်ႇၼႃႇ။ ဢၼ်ၸိူင်ႉသေဝႃႈ လၢဝ်ႁၢႆႉမီးတၢင်းဢွၵ်ႇ လၢဝ်ႁၢႆႉမီးတၢင်းတူၵ်း လၢဝ်ႁၢႆႉမီးတၢင်းၼႆႉတၢင်းၼႆႉ ဢၼ်ဝႃႈၼၼ်ႉ ပွင်ႇဝႃႈၸူဝ်ႈႁၢႆႉၶႃႈ။ ပေႃးဝႃႈၸူဝ်ႈလီၼႆၵေႃႈ တေဝႃႈလၢဝ်လီၼႆၶႃႈဢေႃႈ ၼႃႇ လၢဝ်လီၼႆၶႃႈ။ ၼႆႉၵေႃႈပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉဝႆႉပွင်ႇဝႆႉ။ မိူဝ်ႈၼႆႉ ၶႃႈႁဝ်းၶႃႈ ၼၼ်ႉတၼ်းၼႆႉ ၼၼ်ႉမႃးၶႃႈ။ ၵေႃႈယွၼ်းၽိတ်ႈမွၵ်ႇ သြႃႇၸိၼ်းသႄႇႁဝ်းၶႃႈ ၶဝ်ႈမႃးဢုပ်ႇပေႃႈမႄႈပီႈၼွင်ႉၶဝ်ၶႃႈ။ ၵူၼ်းတူၺ်းမႃး 500 ပၢႆၵူႈဝၼ်းၼႃႇ ပေႃးသြႃႇၸိၼ်းသႄႇၶဝ်မႃးၼင်ႈၼႃႇ ၶိုၼ်ႈမႃးၼႆႉ ၼႆႉၼႃႇၼႃႇ။ မႂ်ႇသုင်ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ တေယွၼ်းတွင်ႈတၵ်ႉ ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းလၢႆးၵၢၼ်ဢိတ်းၶႃႈၼေႃႈ။ ဢၼ်ႁၼ်လၢႆးၸိုဝ်ႈၶိုၼ်ႈမႃး กาลเวลาของเรา สวัสดีค่ะ ၼႆ ၵေႃႉထူၼ်ႈၼိုင်ႈၵမ်းလဵဝ်ၶႃႈၼႆႉၼေႃႈ။ ဢဝ် မႂ်ႇသုင်ၶႃႈ။ น้องใบเตยนะคะ I love you ၼႆဝႃႈၼေႃႈ။ သူင်ႇပဵၼ်မၢႆၺွပ်းယုၵ်ႉမႃးၼႆၶႃႈၼေႃႈ။ ဢမ်ႇၸႂ်ႈတူဝ်လိင်ႉၵေႃႈ မႂ်ႇသုင်ၶႃႈ။ ဢၼ်ၼႆႉ ၼႆႉၽူႈသျႄးၼႆႉၼႃႇ။ သျႄး။ ယဝ်ႉၵေႃႈ รักต้องกาลเวลา မႂ်ႇသုင်ၶႃႈၼေႃႈ။ KR မီးပၢႆႈၼေႃႈ မႂ်ႇသုင်ၶႃႈၼေႃႈ။ ၼၢင်းပေႃႈလဵၵ်ႉ မႂ်ႇသုင်ၶႃႈၼေႃႈ။ မေႃၵွၼ်တႆး မႂ်ႇသုင်ၶႃႈၼေႃႈ။ ၼႆႉတေဝႃႈၼႆ တႆးတႆး ၸီႇတႆးတႆး ၸေႃႇတႆးတႆး ဢႃႇယင် ၼၼ်ႉၼႃႇ တႆးတႆး မႂ်ႇသုင်ၶႃႈ။ รักมากที่สุด မႂ်ႇသုင်ၶႃႈ။ ၼမ်ႉဝၢၼ် သီလဝိတ်ႉၼႃႇ မႂ်ႇသုင်ၶႃႈ။ ၼမ်ႉဝၢၼ် မႂ်ႇသုင်ၶႃႈ။ ဢူဝ်ႇၶေႇ ပဵၼ်ၼႃႇ น้องแอนคนเดิม ၼႆႉ မႂ်ႇသုင်ၶႃႈ။ ၼႆႉ ၾႅၼ်ႇတူဝ်ယုင်ႈၵၼ်ၼႃႇ။ ၵေႃႈတိတ်းတၢမ်းတလွတ်ႇၼႃႇ။ မွၵ်ႇၽၼ်ငဝ်း ၼႆႉၼေႃႈ မႂ်ႇသုင်ၶႃႈ ၼႃႇႁႃႉ။ ယဝ်ႉၵေႃႈ ယၢပ်ႇၵွပ်ႈငိုၼ်း မႂ်ႇသုင်ၶႃႈၼေႃႈ။ ပေႃးၶႂ်ႈႁႂ်ႈႁဝ်းတွင်ႈတၵ်ႉၵေႃႈ ၽိမ်းၶွမ်းမႅၼ်ႉၶဝ်ႈမႃးၶႃႈၼေႃႈ။ သင်သေတွင်ႈတၵ်ႉၵူႈၵေႃႉၵေႃႈ ဢွၵ်ႇလၢႆးၵၢၼ်ၶႃႈၼေႃႈ။ ၼွင်ႉဢႅၼ်ႇ ၸၢႆးပႃး မႂ်ႇသုင်ၶႃႈၼႃႇ။ รักไม่ต้องกาลเวลา ၼႃႇ မႂ်ႇသုင်ၶႃႈၼႃႇ။ ယိင်းတႆး မႂ်ႇသုင်ၶႃႈ။ ၶၢဝ်တဵင်း မႂ်ႇသုင်ၶႃႈ။ လႄႈၵေႃႈ ၸၢႆးသႃႇဢုင်း ၼႆႉၼေႃႈ မႂ်ႇသုင်ၶႃႈၼႃႇ။ ယဝ်ႉၵေႃႈ မၢဝ်ႇတႆးလၢႆးၶႃႈၼေႃႈ မႂ်ႇသုင်ၶႃႈ။ ယွၼ်းမႂ်ႇသုင်ပီႈၼွင်ႉၼွင်ႉႁဝ်းၶဝ်ၵူႈၵေႃႉ ၶဝ်ႈမႃးတူၺ်းလႄႈ သင်သေဢမ်ႇႁၼ်လၢႆးၸိုဝ်ႈၶိုၼ်ႈမႃးၵေႃႈ ယွၼ်းမႂ်ႇသုင်မႃးၵၼ်ၵူႈၵေႃႉၵေႃႉၶႃႈၼေႃႈ။ ယွၼ်းမႂ်ႇသုင်ၵူႈၸဝ်ႈၵူႈပႃးၶႃႈ ၵူႈတူၼ်ၵူႈဢူင်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵေႃႉၶႃႈ။ ဢူးဢေႃးၼေႃႈ မႂ်ႇသုင်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇၶႃႈ။ မိူဝ်ႈၼႆႉဝၼ်းထီႉ 16 12 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်း 7 မူင်း မိူဝ်ႈၼႆႉလႆႈပဵၼ် 8 မူင်းၼႃႇၶႃႈ။ 7 မူင်းၵၢင်ၶမ်ႈၼႃႇ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ တေလႆႈထၢႆႇၸႅင်ႈၸႅင်ႈလႅင်းလႅင်းၼႃႇၶႃႈ။ ႁူဝ်ၶေႃႈဢၼ်ႁဝ်းၶႃႈႁၢင်ႈႁႅၼ်းထၢမ် မီးၼိုင်ႈပႃႈတႂ်ႈၼႆႉၶႃႈ။ ၶေႃႈထီႉၼိုင်ႈ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ၊ တူဝ်သတ်းဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပေႇတၢင်ႇသိၼ်းသေ ပဵၼ်ဝၼ်းၼူၶႃႈ။ ပဵၼ်ဝၼ်းၼူ ဢမ်ႇမႅၼ်ႈၵၼ်တင်းမႃႉၶႃႈ။ ၵွပ်ႈၼၼ်ၼႆ မိူဝ်ႈၽုၵ်ႈ ၽႂ်ၵိူတ်ႇပီမႃႉ လိူၼ်မႃႉ ဝၼ်းမႃႉ ယၢမ်းမႃႉ လူဝ်ႇလႆႈဝႆႉသတိၶႃႈၼေႃႈ ၼႂ်းၵၢၼ်တီႈတေဢွၵ်ႇၶၢဝ်းတႃႈၶၢဝ်းတၢင်းၵႆ ၸမ်တင်းသဵင်ႈသဵမ်ႇၵႃး ၼႂ်းၵၢၼ်တီႈတေဢုပ်ႇတေလၢတ်ႈတေၶိုင်ပွင် ပဵၼ်ၵၢၼ်ဢၼ်လမ်ႇလွင်ႈ ၵပ်းၵၢႆႇလူၺ်ႈ ပေႃးဝႃႈၸၢတ်ႈပၢၼ် လွင်ႈမၢၵ်ႈမီး လွင်ႈပၢႆးၶိုၼ်ႈယႂ်ႇ ဢၼ်ၸွမ်းၼႆႉၼႆ လူဝ်ႇလႆႈဝႆႉသတိၶႃႈၼေႃႈ ၼႂ်းၵၢၼ်တီႈတေႁဵတ်းၼႃႈၵၢၼ်ယႂ်ႇလူင်ၸွမ်းၼႆႉၶႃႈ။ ၵိုတ်းလိုဝ်ႈယင်ႉပႅတ်ႈႁေဝၼ်းၵေႃႈ ပဵၼ်လွင်ႈလီၶႃႈၼေႃႈ။ ၸိူင်ႉၼႆၶႃႈ ၶုၼ်မုၼ်လီ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသွင်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၶႃႈ တင်းပေႇတၢင်ႇသိၼ်းသေ ပိူၼ်ႈႁွင်ႉဝႃႈပဵၼ်ဝၼ်းထၢတ်ႈလိၼ်ယႂ်ႇၼႆၶႃႈၼေႃႈ။ လိၼ်ၼင်ႈၼိူဝ်ၼမ်ႉၶႃႈ။ ၼၼ်ႉပွင်ႇဝႃႈ မိူဝ်ႈၽုၵ်ႈတေပဵၼ်ဝၼ်းၵူၼ်းမီးလွင်ႈသင်ၵေႃႈ ၵဵပ်းၽင်ဝႆႉၼႂ်းၸႂ်ၶႃႈ။ မူဝ်းဢမ်ႇႁႂ်ႈၸမ်ႉ ၼမ်ႉဢမ်ႇႁႂ်ႈၶုၼ်ႇ ၼႆၶႃႈဝႃႈၼေႃႈ။ ၼၼ်ႉပွင်ႇဝႃႈ မီးသင်ၵေႃႈ ၶဝ်ဢမ်ႇယဝ်ႉၵေႃႈ ၼင်ႇၼၼ်ၼႃႇ ၵေႃႈၶဝ်ၵေႃႈဢမ်ႇလိုမ်းၵေႃႈ ၶဝ်မိူၼ်ၼင်ႇလိၼ်မိူင်းၼၼ်ႉၼႃႇ။ တင်ႈတႄႇၼင်ႇလိၼ်မိူင်းသမ်ႉမီးၼမ်ႉ ဢမ်ႇပၼ်ႁၼ်လွင်ႈၸႂ်လမ် လွင်ႈတေႃးသ ၸႂ်လမ်သႂ်ၵမ်ႇ ၼၼ်ႉသေ ၶဝ်သိူင်ႇဝႆႉသိမ်းဝႆႉ ၶဝ်ၼႃႈၶဝ်ယုမ်ႉဝႆႉ တၢင်းၼႂ်းၶဝ်တႄႉ ၸႂ်လမ်သႂ်ၵမ်ႇ ၽႂ်ႁူႉၼႃႇ။ ၵွပ်ႈၼၼ် ၽုၵ်ႈၼႆႉ တေဢုပ်ႇတေလၢတ်ႈသင်ၵေႃႈ ဝႆႉသတိၼိုင်ႈ ၵူၼ်းၸၢင်ႈၵဵပ်းတွင်းၵိုမ်း ဢမ်ႇလိုမ်းဝႆႉၼႂ်းၸႂ်ၼႆၶႃႈၼေႃႈ။ ၼႃႇႁႃႉ ၽုၵ်ႈပဵၼ်ဝၼ်းထၢတ်ႈလိၼ်ယႂ်ႇၶႃႈ ၵူႈမိူဝ်ႈလီ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ပၢႆးယူႇလီယုပ်ႈယွမ်းၶဝ်ၸိူဝ်းၼၼ်ႉၶႃႈ။ ဢေႃႈၶႃႈ မိုဝ်းလၼ်ႉ မႂ်းတွင်ႉမၼ်ႈလီၶႃႈ။ တွပ်ႇၵၼ် တွပ်ႇၵၼ်။ ဢေႃႈ ဢူဝ်ႇၶေႇ ၶုၼ်မုၼ်လီထၢမ်မႃးၵေႃႈ မိူဝ်ႈၽုၵ်ႈၼႆႉ ပေႃးၵူၼ်းထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ဢမ်ႇပေႃးယူႇလီၼႆႉ ပၢႆးယူႇလီယုပ်ႈယွမ်းၶဝ်ၼႆႉ လူဝ်ႇလႆႈသႂ်ႇသိူဝ်ႈၶူဝ်းသီသင်ၶႃႈ။ ဢေႃႈ လူဝ်ႇသႂ်ႇသီလိူင်မိူၼ် သႂ်ႇသိၼ်းသေၼႆၶႃႈၼေႃႈ။ သႂ်ႇသီလိူင် ယဝ်ႉၵေႃႈ သႂ်ႇသီၵေႃႇၾီႇ ၵေႃႇၾီႇၸိုဝ်ႈလီ သႂ်ႇသီလိူင် သႂ်ႇသီၵေႃႇၾီႇ သႂ်ႇသီသူမ်ႈမၢၵ်ႇၸွၵ်း သႂ်ႇသီၼိူဝ်ႉၼႆၼေႃႈ သီၶရိမ်းပိူၼ်ႈဝႃႈၼႆၼေႃႈ သႂ်ႇသီၸွမ်းၼႆၶႃႈ။ သႂ်ႇသီၸွမ်းၼႆၵေႃႈ ႁႅင်းၸႂ်သူၸဝ်ႈၵေႃႈတေမီးမႃးၶိုၼ်း တေလုၵ်ႉၽိုၼ်ႉၶိုၼ်း ယဝ်ႉၵေႃႈ ထၢတ်ႈၸႂ်ၵေႃႈလီ ပၢႆးယူႇလီသူ ၶွင်ဢၼ်သူၸဝ်ႈတိုၵ်ႉပဵၼ်ယူႇၵေႃႈလီၼႆႉ တေၵွႆႈႁၢႆၵွႆႈၶႅၼ်း တေလီၶိုၼ်း ပေႃးသႂ်ႇၸွမ်းၼႆၼႃႇႁႃႉ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသီႇၶႃႈ။ ၶေႃႈထီႉသီႇထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈၽီသၢင်သတ်းၵူၼ်းႁၵ်ႉႁဝ်း ႁႂ်ႈပိူၼ်ႈႁၵ်ႉႁဝ်းၼႆၶႃႈ။ ထုၵ်ႇလီသႂ်ႇသီၶၢဝ်ၼႆၶႃႈ ၼႂ်းဝၼ်းၽုၵ်ႈၼၼ်ႉ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉႁႃႈၶႃႈ။ ၶေႃႈထၢမ်ၶေႃႈထီႉႁႃႈထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢူဝ်ႇၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသီၶဵဝ်ၶႃႈ။ ၶဵဝ်ၼႆႉ ၶဵဝ်ဢွၼ်ႇၵေႃႈလႆႈ ၶဵဝ်ၵႄႇၵေႃႈလႆႈၼႃႇႁႃႉ သႂ်ႇသီၶဵဝ်ၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽႂ်တၢင်းလႂ်ၶႃႈ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်းၼႆၶႃႈ။ ၵႂႃႇၸဵင်ႇၸၢၼ်းဝၼ်းဢွၵ်ႇသိုဝ်ႈသိုဝ်ႈၼႆၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတူဝ်းၼႆၶႃႈ။ ထုၵ်ႇလီၵႂႃႇတၢင်းႁွင်ႇသိုဝ်ႈသိုဝ်ႈ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉပႅတ်ႇၶႃႈ။ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီလႄႈ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ တင်းပေႇတၢင်ႇသိၼ်းသေၼၼ်ႉ ၼႂ်းဝၼ်းမိူဝ်ႈၽုၵ်ႈ ပိူၼ်ႈႁွင်ႉဝႃႈပဵၼ်ဝၼ်းၵဵင်။ ဝၼ်းၵဵင်ၼႆႉ မိူၼ်ဝႃႈၵူၼ်းထႆးၶဝ်ႁွင်ႉဝႃႈသင် ႁွင်ႉဝႃႈၵဵင်ႇၼႃႇ ႁွင်ႉဝႃႈၵႅၼ်ႇ မိူၼ်ၵႂၢမ်းတႆးႁဝ်းၵေႃႈလႆႈ ၵႅၼ်ႇၶႅင်ၼႃႇ။ မိူဝ်ႈၽုၵ်ႈၼႆႉ မၼ်းပဵၼ်ဝၼ်းဢၼ်တီႈႁႅင်းထၢတ်ႈၶိုၼ်ႈသုင်သုတ်းၼႃႇ။ မိူၼ်လွႆလူင်ၼႆႉ လွႆသၢမ်သိပ်းဢိူၺ်း ၸွႆႈတူၺ်းလူး ၼႆႉ မိူၼ်လွႆလူင်ၼၼ်ႉၼႃႇ။ လွႆလူင်ၼၼ်ႉၼႃႇ မၼ်းၵႅၼ်ႇၶႅင်ၼႃႇ မၼ်ႈၵိုမ်းၼႃႇ။ ၽႂ်မီးမဵဝ်းသင်ၵေႃႈယၢင်ႈလႆႈ။ ၼၼ်ႉပွင်ႇဝႃႈ ၽုၵ်ႈၼႆႉပဵၼ်ဝၼ်းၵႅၼ်ႇၶႅင် ပဵၼ်ဝၼ်းမၼ်ႈၵိုမ်း ထုၵ်ႇလီယၢင်ႈၶႃႈ။ ဝၼ်းၵႅၼ်ႇၶႅင် ဝၼ်းမၼ်ႈၵိုမ်းၼႆႉ ထုၵ်ႇလီႁဵတ်းပၢင်ၵုမ်ၶႃႈ။ ႁဵတ်းပၢင်ၵုမ် ထုၵ်ႇလီၽိုၵ်းသိုၵ်း ၽိုၵ်းသိုၵ်းၶိုဝ်းႁတ်းႁၢၼ်ၼႆႉ ႁိူၺ်း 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 ၽိုၵ်းသိုၵ်း ယဝ်ႉၵေႃႈတိုၵ်းသိုၵ်းၼႃႇ ၸိူင်ႉၼႆၼႃႇ တိုၵ်းသိုၵ်း ဢမ်ႇၼၼ်ၵေႃႈ ဢွၵ်ႇၶၢဝ်းတၢင်းၵႆ ပေႃးဢွၵ်ႇၶၢဝ်းတၢင်းၵႆၵေႃႈ ၵႃးၵႅၼ်ႇၶႅင် ၵူၼ်းၵႅၼ်ႇၶႅင် မဝ်းလူတ်ႉမဝ်းၵႃး ၵႃးၵေႃႈလီ ၵႂႃႇထိုင်တီႈႁွတ်ႈ ယိူင်းမၢႆလႆႈဝႆး ႁၼ်ၼႆၶႃႈၼေႃႈ။ ဢွၵ်ႇၶၢဝ်းတၢင်း ယွၼ်းၵႂႃႇဝႆႉတီႈထွတ်ႈတီႈမျၢတ်ႈ ၵႂႃႇဝႆႉ ယွၼ်း လွင်ႈပၢႆးမၢၵ်ႈမီး လွင်ႈၶိုၼ်ႈယႂ်ႇမႂ်ႇသုင်ၼႆၼေႃႈ။ ဢမ်ႇၼၼ်ၵေႃႈ ၶဝ်ႈႁႃၽူႈယႂ်ႇၵူၼ်းလူင်ၶဝ် ၼႃႇ ၶဝ်ႈႁႃၽူႈယႂ်ႇၵူၼ်းလူင်ၶဝ် ၵႂႃႇတိူင်ႇပၢင်ႇၶဝ်ၸဝ်ႈ ဢမ်ႇၼၼ်ၵေႃႈ ၵႂႃႇလႄႇႁႃၶဝ်ၸဝ်ႈ ဢဝ်ၼႆၼေႃႈ ၵေႃႈပဵၼ်လွင်ႈလီဢႃႇ ပဵၼ်ဝၼ်းလီ တီႈထုၵ်ႇလီႁဵတ်းၸွမ်းၼႆႉ။ ၸဵမ်ၵႃႈ ၼႂ်းၵၢၼ်ၵူၼ်းတီႈတူၵ်းၵၢၼ်တူၵ်းငၢၼ်းမႃးႁိုင်ယဝ်ႉ ၶႂ်ႈသွၵ်ႈႁႃၵၢၼ်ငၢၼ်း ဢမ်ႇၼၼ်ၵေႃႈ ၵပ်းသိုပ်ႇၵႂႃႇႁႃ ပေႃႈလဵင်ႉၵဝ်ႇမႄႈလဵင်ႉၵဝ်ႇ ပေႃႈလဵင်ႉမႂ်ႇမႄႈလဵင်ႉမႂ်ႇ ၵပ်းသိုပ်ႇၵႂႃႇႁႃတူၺ်းလႄႈ သူၸဝ်ႈတေလႆႈၵၢၼ်ၼေႃႈ ၼႂ်းဝၼ်းၽုၵ်ႈၼၼ်ႉ။ ဢမ်ႇၼၼ်ၵေႃႈ ၶဝ်ႈၵႂႃႇႁႃၸဝ်ႈၼၢႆးၵဝ်ႇၼႃႇ ၵႂႃႇတိူင်ႇပၢင်ႇၶဝ် ၶဝ်ၸွႆႈၵမ်ႉထႅမ်ပၼ် ၶဝ်ၵေႃႈတေၸွႆႈလိူဝ်ႁဝ်း ၼႂ်းဝၼ်းၽုၵ်ႈၼၼ်ႉ။ ၽႂ်တူၵ်းၵၢၼ်တူၵ်းငၢၼ်းယူႇ ပဵၼ်ၶၢဝ်ႇငၢဝ်းလီၶႃႈ ၵႂႃႇႁႃၵၢၼ်ငၢၼ်းမႂ်ႇ ၼႂ်းဝၼ်းၽုၵ်ႈၼၼ်ႉ လႆႈၼႄႈၼွၼ်း ၾၼ်းထူင်းၼႃႇ။ ဢမ်ႇၸႂ်ႈသြႃႇၾၼ်းထူင်း ၾၼ်းထူင်းလႄႈၼႃႇ။ ဢဝ်လႃႉ ၾၼ်းထူင်းတႆးပႆႇမီး ဢဝ်ၾၼ်းထူင်းတႆးၵေႃႈလႆႈ ၾၼ်းထူင်း ၾၼ်းထူင်းတႆးတႄႉမီး ၾၼ်းထူင်းတႆးပႆႇမီးၼႃႇ။ ဢဝ်လႃႉ ၾၼ်းဢလၢမ်ႇၼႆႉတႄႉ ဢမ်ႇၸႂ်ႈၵေႃႈ ၾၼ်းထူင်း။ ဢဝ်လႃႉ ၵမ်းၼႆႉ ၼႂ်းဝၼ်းၽုၵ်ႈၼၼ်ႉ ႁဝ်းၵႂႃႇႁႃဢူၺ်းၵေႃႉဢူၺ်းသႄႈၼႃႇ ၵႂႃႇႁႃပီႈၼွင်ႉ ဢႅဝ်ႇႁႃပီႈၼွင်ႉၼႃႇ ၸမ်ပီမႂ်ႇၶႃႈလူး ၵႂႃႇႁႃပီႈၼွင်ႉ ၵႂႃႇဢႅဝ်ႇႁႃပေႃႈမႄႈပီႈၼွင်ႉ ဢူၺ်းၵေႃႉလီၼႃႇ။ ယဝ်ႉၵေႃႈ ၼႂ်းၵၢၼ်တီႈႁႃငိုၼ်းႁႃၶမ်းၵေႃႈလီ ၼႂ်းဝၼ်းၽုၵ်ႈၼၼ်ႉ ၸဵမ်ၵႃႈ ဢၼ်ထုၵ်ႇမႅၼ်ႈလီလီႁဵတ်းၼၼ်ႉ ၵႂႃႇႁပ်ႉၸၼ်ႉထၢၼ်ႈ ႁပ်ႉယႃႇထူး ႁပ်ႉတမ်ၼႅင်ႇ ႁပ်ႉပွႆႉ ဢဝ်ၵၼ်မႃးႁိုင်ယဝ်ႉ ၶႂ်ႈမီးလုၵ်ႈၵူၺ်းဢမ်ႇမီး ၵိၼ်ယႃႈၵႃႈႁိုဝ်ၵေႃႈ ဢမ်ႇမီးလႆႈ ၵႂႃႇႁဵတ်းၵိပ်ႉ ၽင်လုၵ်ႈၽင်ၼၢင်းၵေႃႈ ဢမ်ႇမီး။ မိူဝ်ႈၽုၵ်ႈၶႃႈ ၵႂႃႇဝႆႈတီႈထွတ်ႈတီႈမျၢတ်ႈ သူးတွင်းဢဝ်လုၵ်ႈထွတ်ႈလုၵ်ႈမျၢတ်ႈ ၶဝ်ႈမႃးယူႇၸွမ်းၼႂ်းႁေႃၼႂ်းႁိူၼ်းႁဝ်းၶႃႈလႄႈ ႁူႉဝႃႈတိုၼ်းမီးယဝ်ႉ ဢမ်ႇႁၢင်ႉႁႂ်ႈၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး တင်ႈသဝ်ဢဵၵ်ႇ ပူၵ်းသဝ်ၸွမ် ၶုတ်းလိၼ် ပိုတ်ႇၼႃႈလိၼ် ယႃႉၼင်လိၼ်မိူင်း ၸွမ်းၼႆႉပဵၼ်လွင်ႈလီၶႃႈ။ ႁဵတ်းလႆႈ ၽင်သူပ်း ၽင်ႁူၵ်း ၽင်ႁႄႈ ၽဝ်ၽီၵူၼ်းတၢႆ ပဵၼ်ဝၼ်းလီၶႃႈ။ ၼႂ်းၵၢၼ်တီႈသွမ်ႈသႅမ် ဢၼ်ပိူၼ်ႈဝႃႈ မႄးႁေႃမႄးႁိူၼ်း မႄးလူတ်ႉမႄးၵႃး တူၺ်းပၼ်ၼိုင်ႈၼိုင်ႈလႄႈ ႁိူၼ်းယူႇမႃးတင်းႁိုင် ၵႃးၶီႇမႃးတင်းႁိုင် ၵႂႃႇၶျႅၵ်ႉပၼ်ၼိုင်ႈၼိုင်ႈၶႃႈ ၼႃႇ။ ယဝ်ႉၵေႃႈ ၼႂ်းၵၢၼ်တီႈ လိူဝ်သေၶိုၼ်ႈသဝ်ဢဵၵ်ႇၵေႃႈ တႅင်ႇငၢၼ်း မဵင်ႇၵလႃႇသွင်ႇ ဢၼ်ပိူၼ်ႈဝႃႈၼၼ်ႉၼႃႇၼႃႇ တႅင်ႇငၢၼ်းၵၼ် ႁၵ်ႉၵၼ် မၼ်ႈၵၼ် မဵင်ႇၵလႃႇသွင်ႇဢဝ်ၵၼ် ဢမ်ႇၼၼ်ၵေႃႈ ဢွၵ်ႇၶၢဝ်းတၢင်းၵႆ ၸမ်ႁူႉဝႃႈ တိုၼ်းလႆႈႁၼ်ၼမ်ႉတွၼ်းၽွၼ်းလီ ဢမ်ႇႁၢင်ႉ ၾၼ်းထူင်း။ ၾၼ်းထူင်းၼၼ်ႉ မၼ်းပွင်ႇဝႃႈ ဢမ်ႇႁၢင်ႉၼႆၶႃႈ ဢမ်ႇႁၢင်ႉၼႃႇ မၼ်းတိုၼ်းဢမ်ႇႁၢင်ႉၼႆၶႃႈၼေႃႈ။ ၵမ်းတေဝႃႈ ဢီႈသင်ၼႃႇ သြႃႇၸိုၼ်းသႄႇ ၵမ်းၵမ်းဝႃႈ ၾၼ်းထူင်း ၵႂၢမ်းတႆးဝႃႈ ဢမ်ႇႁၢင်ႉၶႃႈ မၼ်းတိုၼ်းဢမ်ႇႁၢင်ႉ မၼ်းတိုၼ်းဢမ်ႇၵၢတ်ႈၼႃႇ တိုၼ်းဢမ်ႇၵၢတ်ႈ တိုၼ်းဢမ်ႇႁၢင်ႉ တိုၼ်းဢမ်ႇပိူင်ႈ ဢၼ်သဵင်ၵွင်တႆးဝႃႈ တိုၼ်းဢမ်ႇပိူင်ႈ တိုၼ်းဢမ်ႇပိူင်ႈၼၼ်ႉၶႃႈၼႃႇ တိုၼ်းဢမ်ႇႁၢင်ႉ ပွင်ႇဝႃႈၼၼ်ၶႃႈ။ သိုပ်ႇထၢမ်ၶေႃႈထၢမ်ၶေႃႈထီႉၵဝ်ႈၶႃႈ ထၢမ်ဝႃႈ ဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးဢီႈသင်လၢႆလၢႆၶႃႈ။ ဢူဝ်ႇၶေႇ ဢၼ်ဢမ်ႇထုၵ်ႇလီႁဵတ်းၼႂ်းဝၼ်းၽုၵ်ႈၼၼ်ႉၶႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းၵဵင်ယိၵ်း ၵဵင်ယိၵ်း ဢၼ်ဝႃႈၼၼ်ႉ မၼ်းမိူၼ်ၼင်ႇ ပၢႆဝဵတ်းၼၼ်ႉၼႃႇ ပၢႆဝဵတ်းၼၼ်ႉၼႃႇ ပၢႆဝဵတ်းၼၼ်ႉ သႂ်ႇသႆလိူၼ်ၼႆႉ သႂ်ႇယိူဝ်ႇၼႆႉ ပေႃးပႃမႃးၵိၼ်ၼႆႉ ငွၵ်းယဵၵ်းၼႆႉ သပ်းသႂ်ႇ ပၵ်းသႂ်ႇ ငိူၵ်ႈၵၢင်ပႃၼၼ်ႉၵေႃႈ လၢၵ်ႈၶိုၼ်ႈမႃး ဢဝ်မႃးၵိၼ်ၼၼ်ႉၼႃႇၼႃႇ။ ၵွပ်ႈၼၼ်ၼႆႉ ၽုၵ်ႈဝၼ်းဢၼ်ဢမ်ႇထုၵ်ႇလီႁဵတ်းၼႆႉသမ်ႉ ၶုတ်းၼမ်ႉမေႃႇၼႆႉ ၶုတ်းၼွင်ၼႆႉ ၼႆႉဢမ်ႇလီၼႆႉ။ မိူဝ်ႈၵႆႈၼႆႉဝႃႈ ၶုတ်းလိၼ်ၼႃႇ ၶုတ်းလိၼ်လႆႈ ၶုတ်းလိၼ်ၼႆႉ တႃႇတေၽုၵ်ႇၽၵ်းၽုၵ်ႇယိူဝ်ႈၶႃႈၼႃႇ ၼမ်ႉၸိုမ်း ၼမ်ႉဢွၵ်ႇ။ ဢၼ်ဝႃႈ ပေႃးၶုတ်းလႆႈႁိုင် ပေႃးပွင်ႇၽႅဝ် ႁူးၼမ်ႉၼႆႉ ဢမ်ႇလႆႈ။ ၶုတ်းၼမ်ႉမေႃႇၼႆႉ ၶုတ်းၼမ်ႉၼွင်ၼႆႉ ၸွမ်းၼႆႉ ဢဝ်ႁိူဝ်းလူင်းၼမ်ႉၼႆႉ ၽိုၵ်းၶပ်းႁိူဝ်းၼႆႉ ၼႂ်းၵၢၼ်တီႈၵေႃႇၸႃႉၽၼ်းထမႆႉ တီႈႁဵတ်းၸွမ်းၼႆႉတႄႉ ဢမ်ႇလႆႈၼႃႇ။ လိူဝ်သေၼႆႉ မီးႁၢင်ႈၼႆႉ ဢမ်ႇဝႃႈတေပဵၼ်တႄႇၸႃႉလႄႈ ၵေႃႇသၢင်ႈ ဢၼ်ၼၼ်ႉၼႃႇ တႄႇၸႃႉၵေႃႇသၢင်ႈၼႆႉ ဢမ်ႇလႆႈ။ မိူဝ်ႈၵႆႈဝႃႈ တင်ႈသဝ်ဢဵၵ်ႇ ပူၵ်းသဝ်ၸွမ် မၼ်းၼၼ်ႉ ပွင်ႇဝႃႈ ၶဝ်ႁဵတ်းမႃးယဝ်ႉ ၼႆလႄႈ တင်ႈလႆႈ။ ၵူၺ်းၵႃႈ ပႆတႄႇၸႃႉၼႆႉ တေမႃးတႄႇ ၵေႃႇသၢင်ႈၼႆႉ ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉ။ ၼႂ်းၵၢၼ်တီႈပိုတ်ႇထၢင်ၶဝ်ႈမႂ်ႇ ယေးၶဝ်ႈမႂ်ႇ ထူင်ၶဝ်ႈမႂ်ႇ ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉ ၼႃႇ။ ယဝ်ႉၵေႃႈ ၼႃႇ ၶႅင်ႇၽၢႆးႁိူဝ်းၵၼ် ၼႂ်းဝၼ်းၽုၵ်ႈၵေႃႈ ဢမ်ႇထုၵ်ႇလီႁဵတ်း ၼႆၼႆၶႃႈၼႃႇ။ ပေႃးတေႁဵတ်းၼႃႇ ဢၼ်ၵၢၼ်ၼႃႈၵၢၼ်ၵပ်းၵၢႆႇလူၺ်ႈၼမ်ႉတင်းသဵင်ႈ ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼႆၶႃႈၵႃႈၼႃႇ။ ၵွပ်ႈၼၼ်ၼႆႉ မၼ်းပဵၼ်ၸိူင်ႉၼႆၶႃႈ။ ဢမ်ႇၽုၵ်ႈမၼ်းထၢတ်ႈလိၼ်ၼႆႉ ယဝ်ႉၵေႃႈသမ်ႉ လိၼ်ၼႆႉ မၼ်းပႄႉၼမ်ႉၶႃႈလူး။ ပေႃးၵႂႃႇႁဵတ်းၼႃႈၵၢၼ်ၵပ်းၵၢႆႇလူၺ်ႈၸွမ်းတၢင်းသဵၼ်ႈသၢႆၼမ်ႉတင်းသဵင်ႈ မၼ်းတေမီးၽေးဢႃႈ။ ဝၼ်းၼၼ်ႉၼႆႉ ဝႄႈလႆႈၸွမ်းၼႆၵေႃႈ တေငိူင်ႉဝႄႈၽေးၶဵၼ်လႆႈဢႃႈ ၸိူင်ႉၼႆၶႃႈ။ ဢေႃႈၶႃႈ ၵေႃႈၵမ်းၼႆႉ သိုပ်ႇထၢမ်ၶေႃႈထၢမ်ၶေႃႈထီႉ 10 ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ်ၶႃႈ တေလႆႈသတိဝီႇရိယ တီႈလႂ်လၢႆလၢႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢေႃႈ ၽၵ်းတူယႂ်ႇၶႃႈ ယႃႇပေၵႆႉၶဝ်ႈၵႆႉဢွၵ်ႇၽၵ်းတူယႂ်ႇၼႃႇ ယႃႇပေၵႆႉၶဝ်ႈၵႆႉဢွၵ်ႇ ႁႂ်ႈယူႇတီႈတီႈမႃးမႃး ယူႇတီႈလႂ်ယူႇတီႈၼၼ်ႈၼႃႇ ယႃႇပေၵမ်ႉလုၵ်ႉၵႂႃႇတီႈ ပႆၵႂႃႇတၢင်း ၶဝ်ႈတီႈ ဢွၵ်ႇတၢင်းၼႆ ၵႆႉၶဝ်ႈၵႆႉဢွၵ်ႇၽၵ်းတူယႂ်ႇၼႃႇ ၽႅဝ် ဢမ်ႇလီႁဵတ်းဢႃႇ ၼႃႇ ဢမ်ႇလီႁဵတ်း တူၺ်းလႄႈ ၼင်ႈၼိမ်ၼိမ် ယူႇၼိမ်ၼိမ်ၵၼ်ၼေႃႈ ယူႇတီႈလႂ်တီႈၼၼ်ႈၼႃႇ ၼႃႇ။ ဢေႃႈၶႃႈ ၼမ်ၸိုၵ်း ဢေႃႈၶႃႈ ၸိူင်ႉၼၼ် ၼႆၵေႃႈ သိုပ်ႇလၢႆးၵၢၼ်ၸိၼ်းသေ တွၼ်ႈတၢင်းႁူႉ ဢၼ်ၵပ်းၵၢႆႇလူၺ်ႈႁိူၼ်း တီႈပေႃႈမႄႈပီႈၼွင်ႉၶဝ် တေလႆႈႁူႉၵႂႃႇ ၼႃႈမိူင်းတၢင်းလႂ်ပဵၼ်ႁိုဝ် သဵင်ၼႆႉပဵၼ်ႁိုဝ် သဵင်ၼၼ်ႉပဵၼ်ႁိုဝ်ၼႆ တေလႆႈႁူႉဝႆႉၶႃႈၼေႃႈ။ သိုပ်ႇတူၺ်းၵႂႃႇထွမ်ႇၵႂႃႇၶႃႈၼေႃႈ။ သင်ဝႃႈ ၶႂ်ႈႁူႉဝႃႈ ဢၼ်တၢင်းၼႃႈမိူင်းတၢင်းၼႆႉ ႁဝ်းဢမ်ႇတၼ်းလႆႈယိၼ်းၼႆသမ်ႉ ပေႃးသူၸဝ်ႈၶႂ်ႈယိၼ်းၶိုၼ်းၵေႃႈ ၶိုၼ်းၵႂႃႇၶိုၼ်းတူၺ်းတၢင်းလင်ၶႃႈ။ ႁဝ်းၶႃႈဢမ်ႇဝွတ်ႈပႅတ်ႈၶႃႈ၊ ႁဝ်းၶႃႈဢမ်ႇဝွတ်ႈပႅတ်ႈ ၵိုတ်းဝႆႉယူႇၶႃႈ၊ မီးဝႆႉၼႂ်းယူႇထုပ်ႉၶႃႈ။ ပေႃးဝႃႈၵေႃႉလႂ်ၸဝ်ႈလႂ်ၽူႈလႂ်လႆႈၶိုၼ်းၵႂႃႇ ၶႂ်ႈတူၺ်းၶိုၼ်းတၢင်းလင်ဝႃႈ ၼႃႈႁိူၼ်းႁဝ်းၼႆႉ ဝၢႆႇတၢင်းၼႆႉၼႆ ႁဝ်းဢမ်ႇတၼ်းလႆႈထွမ်ႇၼႆၵေႃႈ ၵႂႃႇထွမ်ႇတႄႉလႆႈၶႃႈၼေႃႈ။ သမ်ႉပေႃႈမႄႈပီႈၼွင်ႉၶဝ် ပေႃးၶဝ်ႈမႃးထွမ်ႇၼႆၵေႃႈ ၶႅၼ်းတေႃႈၵူတ်းသျႄး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼိုင်ႈၵေႃႉၼိုင်ႈသျႄး ၵူတ်းသျႄးပၼ်ၵူႈၵေႃႉၶႃႈ။ ပေႃးဝႃႈသျႄးၼႆ တႆးၵေႃႉႁဝ်းၵေႃႈ တေလႆႈႁၼ်ၸွမ်း ပီႈၼွင်ႉႁဝ်းၵေႃႈ တေလႆႈႁၼ်ၸွမ်း။ ပေႃးႁဝ်းၶႃႈဢဝ်တၢင်းႁူႉႁေ လႆႈယိုၼ်ႈပၼ်ပိူၼ်ႈၼႆ မၼ်းၵုသူဝ်ႇယႂ်ႇၶႃႈၼႃႇ ၵုသူဝ်ႇယႂ်ႇ။ လွင်ႈတၢင်းႁူႉၼႆႉ ၵူႈပၢႆးၵူႈပၢႆး မၼ်းပဵၼ်ၽွၼ်းလီ ပုၼ်ႈတႃႇၵူၼ်းႁဝ်းၶႃႈၼႃႇ။ ဢၼ်တီႈမုၼ်ၸဝ်ႈမုၼ်ၸၢင်းၶဝ်ႁေႃးတြႃးၼၼ်ႉၵေႃႈ မၼ်းပဵၼ်တၢင်းႁူႉ တွၼ်ႈတႃႇဢွၵ်ႇလွတ်ႈၼႂ်းသမ်ႇသရႃႇ ၼႂ်းၸၢတ်ႈပၢၼ်တုၵ်ႉၶ။ ဢၼ်ႁဝ်းၶႃႈမႃးဢုပ်ႇမႃးလၢတ်ႈၼႆႉၵေႃႈ မၼ်းပဵၼ်ပုၼ်ႈတႃႇၸႂ်ႉတိုဝ်းၼႂ်းၽဝပၢၼ်ၵူၼ်း ႁႂ်ႈမၢၵ်ႈႁႂ်ႈမီး ႁႂ်ႈပေႃးလႆႈၵိၼ်လိူင်ႇ လူႇလိူင်ႇ တၢၼ်းလိူင်ႇ ႁႂ်ႈႁဵတ်းသင်တေႃႇၵေႃႇသင်မၼ်း သၢင်ႈတၢၼ်းယၢၼ်ၶိုၼ်ႈ ၵႃႉမျၢတ်ႈၶၢႆမၼ်း ႁဵတ်းၵၢၼ်သင်ၵေႃႈ ႁႂ်ႈဢွင်ႇႁႂ်ႈမၼ်း။ ပေႃးႁဝ်းၶႃႈႁၼ်ၵူၼ်းၸၢဝ်းၶိူဝ်းပိူၼ်ႈၶိုၼ်ႈယႂ်ႇ ပီႈၼွင်ႉၶႄႇၶဝ်ၶိုၼ်ႈယႂ်ႇ ပီႈၼွင်ႉ ယၢင်ႇၵေႃႈ ၵျႃႇပၢၼ်ႇၶဝ်ၶိုၼ်ႈယႂ်ႇၼႆ ႁဝ်းသမ်ႉဝႃႈ ပိူၼ်ႈပႆၶိုၼ်ႈယႂ်ႇမႂ်ႇသုင်လွင်ႈၵၢၼ်မၢၵ်ႈမီးၶိုၼ်ႈ ႁဝ်းလူဝ်ႇႁူႉဝႃႈ ပိူၼ်ႈႁဵတ်းသင်မႃးၵွၼ်ႇ မိူဝ်ႈဢွၼ်တၢင်းပိူၼ်ႈႁဵတ်းသင်မႃး မိူဝ်ႈပႆႇၶိုၼ်ႈယႂ်ႇၼၼ်ႉၼႆႉ ပိူၼ်ႈႁဵတ်းမႅၼ်ႈမဵဝ်းမၼ်းၶႃႈ ပိူၼ်ႈႁဵတ်းလွင်ႈၸႂ်ၶႃႈၼႃႇၼေႃႈ။ ပေႃးဝႃႈၸႂ်ၼႆၵေႃႈၶိုၼ်ႈယႂ်ႇ ပေႃးမၼ်းၸႂ်ၼႆၵေႃႈ မၼ်းၸၢင်ႈၶိုၼ်ႈယႂ်ႇ မၼ်းပဵၼ်သဵၼ်ႈတၢင်းၶႃႈ။ ပေႃးႁဝ်းၵႂႃႇပႆသဵၼ်ႈတၢင်းမၢၼ်ႇမႅၼ်ႈ မၼ်းတေငၢႆႈ ပေႃးပႆသဵၼ်ႈတၢင်းၵူတ်ႉၵေႃႈၼၼ်ႉထိုင် ပေႃးမၼ်းမႅၼ်ႈသဵၼ်ႈမၼ်းၵေႃႈ ၵႂႃႇၵေႃႈဢမ်ႇၺႃးသင် မိူၼ်ၼၼ်ၶႃႈ။ ပေႃႈမႄႈပီႈၼွင်ႉၶဝ် ၸၢမ်းထွမ်ႇတူၺ်းလၢႆးၵၢၼ်သၢၵ်ႈၸိၼ်းသေ တေလၢတ်ႈၼႄလွင်ႈ ႁေႃႁိူၼ်းတၢင်းလႂ်တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းပီ 2020 ၼၼ်ႉၶႃႈ လၢဝ် 7 ၼႃႇ ၶဝ်ၸိၼ်းသေ လႆႈၶဵၼ် 7 ၵေႃႈ ဢမ်ႇပေႃးလဝ်ႈၵႃႈႁိုဝ်ၵေႃႈ ပိူၼ်ႈတေၶဵၼ် မၼ်းပၼ်ႁဝ်းၶဵၼ်လႆႈလီၼေႃႈ ၼႃႇ ပေႃးၶဵၼ်လီၵေႃႈ မၼ်းတေတဵင်တၢင်ႇမဵဝ်း ၼႃႇ။ လၢဝ် 7 မႃးပဵၼ်ၸႂ်ႁိူၼ်း ႁိူၼ်းၵူႈလင်ဢႃႉ ၼႃႇ ၼႂ်းပီ 2020 ၼၼ်ႉၼႃႇ မိူၼ်ႁဝ်းၸိၼ်းသေ ၵႆႉလၢတ်ႈဝႃႈ ၵူၼ်းၵူႈၵေႃႉ မီးႁူဝ်ၸႂ် မီးသၢႆၸႂ် ၸွင်ႇသိုပ်ႇႁဵတ်းၵၢၼ်လႆႈ။ ႁိူၼ်းၵူႈလင်ၵေႃႈ မီးၸႂ်ႁိူၼ်း ၸွင်ႇၵေႃႈပၼ်တၢင်းၶိုၼ်ႈယႂ်ႇမႂ်ႇသုင် ပၢႆးမၢၵ်ႈမီး ၵူၼ်းဢၼ်ယူႇၼႂ်းႁိူၼ်းလင်ၼၼ်ႉလႆႈ။ ၵွပ်ႈၼၼ်ၼႆႉ ပေႃးႁိူၼ်းဢမ်ႇမီးႁူဝ်ၸႂ် ပိူၼ်ႈႁွင်ႉဝႃႈ ႁိူၼ်းတၢႆၽၢၵ်ႇ ႁိူၼ်းၵူၼ်းတၢႆ။ ၵူၼ်းဢမ်ႇမီးႁူဝ်ၸႂ် ပိူၼ်ႈႁွင်ႉဝႃႈ ၵူၼ်းတၢႆၽၢၵ်ႇ ၵူၼ်းသဵင်ႈသၢႆၸႂ် ၵူၼ်းတၢႆ ၼႃႇ ၵူၼ်းတၢႆ။ ၵွပ်ႈၼၼ်လႄႈ ပေႃးၵူၼ်းတၢႆ ဢမ်ႇၸွႆႈၵၢၼ်သင်လႆႈ ႁိူၼ်းတၢႆၼၼ်ႉၵေႃႈ ဢမ်ႇပၼ်တၢင်းၶိုၼ်ႈယႂ်ႇမႂ်ႇသုင် ၵူၼ်းဢၼ်ယူႇၼႂ်းႁိူၼ်းၼၼ်ႉလႆႈ ဢမ်ႇပၼ်တၢင်းမၢၵ်ႈမီးလီပဵၼ် တႃႇၵူၼ်းယူႇၼႂ်းႁိူၼ်းၼၼ်ႉလႆႈ။ ၵွပ်ႈၼၼ်လႄႈ မႃးႁူဝ်ၸႂ်ၵူၼ်းၼႆႉ ပေႃးလီ ယူႇတီႈလႂ်ၵေႃႈ ပေႃးပဵၼ် မုၼ်ၸဝ်ႈယူႇၼႂ်းသင်ႇၵၢၼ်းၵေႃႈ ပိူၼ်ႈႁွင်ႉ တူၼ်ထွတ်ႈတူၼ်မျၢတ်ႈ၊ ပေႃးပဵၼ်ၵူၼ်းၵေႃႈ ပုၵ်ႉၵူဝ်ႇထွတ်ႈ ပုၵ်ႉၵူဝ်ႇမျၢတ်ႈ၊ ၵူၼ်းထွတ်ႈၵူၼ်းမျၢတ်ႈ ၼႃႇ။ ႁိူၼ်းၵေႃႈၼင်ႇၼၼ်ၼႃႇ၊ ပေႃးဝႃႈၸႂ်ႁိူၼ်းလီၼႆၼႆႉ ၵူၼ်းယူႇၼႂ်းႁိူၼ်းၵေႃႈ ၼႃႈႁိူၼ်းမူၼ်းလီ မေႃႁၵ်ႉမေႃပႅင်းၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပၢႆးမၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင် ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ႈယဵၼ်ယင်းပဵၼ်ၶဝ်ႈဢုၼ်ႇ ၸိူင်ႉၼၼ်ၼႃႇ။ ၵမ်းၼႆႉ လၢဝ် မၢၵ်ႇႁူဝ်ၸႂ်ႁိူၼ်း ဢၼ်တီႈၶဝ်ႈမႃးၼႂ်းပီ 2020 ၼၼ်ႉသမ်ႉ ဢမ်ႇၸႂ်ႈလၢဝ်လီၶႃႈ။ ပေႃးဝႃႈၵူၼ်းႁဝ်းၵေႃႈ ပေႃးၵူၼ်းၸႂ်ဢမ်ႇလီၼႆၼႆႉ ႁဵတ်းၵေႃႉၵၼ် ပဵၼ်ဢူၺ်းၵေႃႉၵၼ်ၵေႃႈ ၵေႃႉဢၼ်ႁဵတ်းၵေႃႉယင်း မီးတၢင်းသိူဝ်းၸႂ်ဢႃႈ။ မၼ်းတေသိူဝ်းၸႂ်ယူႇလႃႇၶႃႈၼႃႇ။ ႁဵတ်းၵေႃႉၵၼ် ပေႃးလပ်ႉလင်ၵေႃႈ ၶၢႆႉၵိၼ်ၸိုဝ်ႈၵၼ်၊ ႁဵတ်းၵေႃႉၵၼ် လပ်ႉလင်ၵေႃႈ ဝႃႈႁႅင်းၵၼ်၊ ႁဵတ်းၵေႃႉၵၼ် ၵူတ်ႉတေႃႇၵၼ် ဢမ်ႇသိုဝ်ႈယူဝ်းတေႃႇၵၼ်။ ပေႃးပဵၼ်ၸိူင်ႉၼႆၼႆႉ ၵူၼ်းၵေႃႉၼၼ်ႉၼႆႉ မုၵ်ႉသူဝ်း ဢမ်ႇလႆႈဝႃႈၼႃႇ၊ ၵူၼ်းႁၢႆႉဢႃႈ ၵူၼ်းႁၢႆႉ။ ပေႃးမႃးႁူဝ်ၸႂ်မၼ်းႁၢႆႉ ၵူၼ်းၼႆႉ ၼႃႈလီ ပေႃးၸႂ်ဢမ်ႇလီၵေႃႈ ဢမ်ႇထူဝ်းဢႃႈ။ ၵူၼ်းၼႃႈဢမ်ႇလီ ၸႂ်လီ ယင်းၶႅၼ်းလိူဝ်ၵၼ်ၼႃႇ။ ၵွပ်ႈၼၼ်လႄႈၼႃႇ သိၼ်သႄႇၼႃႈလၢႆး တႄႉလဵဝ်တႄႉ ပိူၼ်ႈႁွင်ႉၼႃႈလၢႆး ၶႆႇၼူၵ်ႉၶိတ်ႉ ၽၢၼ်ၵေႃႈ ၸႂ်တိတ်းၶႃႈၼႃႇ။ ပဵၼ်သင်ၶႃႈ ဢၼ်ၼႆႉ ၼႃႈလၢႆး တိုၵ်ႉမၼ်းၼႃႈလၢႆးၼႆႉ ၵေႃႈပိူၼ်ႈၼွၼ်းလပ်းလိုၵ်ႉ ႁဵတ်းၵၢၼ်ၼမ်ၼႃႇ။ ပေႃးမီးၶၢဝ်းယၢမ်းလုမ်းလႃးတူဝ်ၸဝ်ႈၵဝ်ႇၼႃႇ ယဝ်ႉၵေႃႈ ၵူၼ်းလွတ်ႈလႅဝ်းၶႃႈၼေႃႈ၊ ယူႇၵေႃႉလဵဝ် ၵိၼ်ၵေႃႉလဵဝ် ဢမ်ႇပေႃးသႂ်ႇၸႂ်ႁင်းၵႃႈႁိုဝ်ၼႃႇ။ ဢဝ်လႃႈ ၵမ်းၼႆႉသမ်ႉ ၵွပ်ႈၼၼ်ၼႃႇ ၵွပ်ႈၼၼ် ႁဝ်းလူဝ်ႇၼႆႉ လူဝ်ႇၵူၼ်းၸႂ်လီ၊ ႁိူၼ်းၵေႃႈ ႁဝ်းလူဝ်ႇႁိူၼ်းဢၼ် မၢၵ်ႇႁူဝ်ၸႂ်ႁိူၼ်းလီ။ ၵမ်းၼႆႉ ပေႃးၵူၼ်းလီ တေႁဵတ်းၸိူင်ႉႁိုဝ်လႃႇၼႆ ၵူၼ်းလီၵေႃႈ မိူၼ်ၼင်ႇ ဢင်ႇၵုလိမႃႇလၼၼ်ႉၼႃႇ ၽြႃးပဵၼ်ၸဝ်ႈ ယင်းၽူတ်ႇဢဝ်ပဵၼ်ရႁၼ်းတႃႇလႆႈ။ ၼင်ႇၼၼ်ၼႃႇ ၶျွတ်ႈဢဝ်ပဵၼ်ရႁၼ်းတႃႇလႆႈ။ ၵွပ်ႈၼႆ ၵူၼ်းၸႂ်ဢမ်ႇလီသေတႃႉၵေႃႈ ပေႃးဝႃႈမၼ်းၺႃးသြႃႇလီၼႆႉ မၼ်းတိုၵ်ႉပဵၼ်ၵူၼ်းလီမႃးလႆႈ။ ပေႃးမႅၼ်ႈလွၵ်းလၢႆးမၼ်း ပေႃးမၼ်းမႅၼ်ႈ ဢၼ်ၵႄႈမၼ်း ဢၼ်ၵႄႈလိတ်ႈမၼ်းၼၼ်ႉ မႅၼ်ႈတင်းၸရိတမၼ်း မႅၼ်ႈတင်းၼင်ႇ ဢၵျၢင်ႉမၼ်းၼၼ်ႉ မၼ်းၵႄႈလႆႈ။ ၸႂ်ႁိူၼ်းၵေႃႈ မၼ်းၼင်ႇၼၼ်ၼႃႇ၊ ပေႃးၸႂ်မၼ်းလီၼႆ ႁဝ်းတေဢဝ်ႁၢင်ႈၵႂႃႇၵႄႈၼႆ ႁဝ်းမႃးထွမ်ႇၸွမ်းၵၼ် ၼႃႇ။ ၵွပ်ႈၼၼ်ၼႆႉ ၼႂ်းပီ 2020 ၼၼ်ႉ လၢဝ်ၸဵတ်းၼႃႇ လၢဝ်ၸဵတ်း လၢဝ်တႃမျၢတ်ႈလူင်ၼႆႉ လၢဝ်ထၢတ်ႈလဵၵ်းထၢတ်ႈတွင်းလူင်ၼႆႉ ၶဝ်ႈမႃးၸႂ်ႁိူၼ်းၶဝ် ၶဝ်ႈမႃးၸႂ်ႁိူၼ်းၼႃႇ ၸႂ်ႁိူၼ်းၵူၼ်းၵူႈလင်ဢႃႉ ၼႂ်းပီ 2020 ၼၼ်ႉ ႁႅင်းထၢတ်ႈမႃးသုမ်ႇၶႃႈလူး။ လၢဝ်ၸဵတ်း ဢၼ်ၶဝ်ႈမႃးယူႇၵၢင်ႁိူၼ်းၼႆႉ ပဵၼ်လၢဝ်သင်ၼႆၼႆႉ ပဵၼ်လၢဝ်ၸူၼ်ၶဝ် လၢဝ်ၽူႈလၵ်ႉၶဝ် ပဵၼ်လၢဝ်ထၢတ်ႈၶမ်းယႂ်ႇ မိူၼ်တႃမျၢတ်ႈၼၼ်ႉၼႃႇ သပ်းပႃႉ သပ်းဢႃႉ သပ်းဢၢၵ်ႇ သပ်းယႃႉ သပ်းၵွႆ မၼ်းလၵ်ႉဢဝ် ၸူၼ်ဢဝ်ၼႃႇ။ ပဵၼ်ၸႂ်သင်ၼႆၼႆႉ ပဵၼ်ၸႂ်ၸူၼ်ၽူႈလၵ်ႉဢႃႉ ပဵၼ်ၸႂ်ၸူၼ်ၽူႈလၵ်ႉ ပဵၼ်ၸႂ်လေႃးၽၼမ်ၸွမ်းၼႆၼႆႉ ၸႂ်ဢၼ်ၽိတ်းထဵင်ၵၼ် ၸႂ်ဢၼ်ဢမ်ႇလီတင်းသဵင်ႈဢႃႉ။ ၵမ်းၼႆႉ ႁႂ်ႈမႃးလၢတ်ႈထိုင် ပေႃးဝႃႈႁဝ်းၵႆႉလဵၼ်ႈၵၢင်ႁိူၼ်းၼႃႇ ၵႆႉလဵၼ်ႈၵၢင်ႁိူၼ်းၼႃႇ ၼႂ်းပီ 2020 ၼၼ်ႉၼႃႇ ၵူၼ်းဢၼ်ၵႆႉလဵၼ်ႈၵၢင်ႁိူၼ်းၼၼ်ႉၵေႃႈ ၸၢင်ႈၺႃး ပိူၼ်ႈမႃးလၵ်ႉၽူင်းၼႄႇ လၵ်ႉၵပဝ်ႇငိုၼ်းၼႄႇ လၵ်ႉငိုၼ်းလၵ်ႉၶမ်းၼႄႇ လၵ်ႉၶူဝ်းလၵ်ႉၶွင်ၼႄႇ ဢမ်ႇၼၼ်ၵေႃႈ ထိုင်ပေႃးဝႃႈ ပိူၼ်ႈမႃးလၵ်ႉဢဝ်ၵေႃႉႁၵ်ႉႁဝ်းၼႄႇ ၼႆႉ လၵ်ႉဢဝ်ၵေႃႉႁၵ်ႉၵေႃႈ ပိူၼ်ႈမႃးဢဝ်ၵႂႃႇၼၼ်ႉၼႃႇ။ ပဵၼ်ႁၵ်ႉႁဝ်းႁၵ်ႉၵၼ်ယူႇလီလီ ပိူၼ်ႈမႃးဢဝ်ၵႂႃႇ ပိူၼ်ႈမႃးဢဝ်မေးႁဝ်းၵႂႃႇ ပိူၼ်ႈမႃးဢဝ်ၽူဝ်ႁဝ်းၵႂႃႇ ၸိူင်ႉၼၼ်ၼႃႇ။ ပေႃးပိူၼ်ႈမႃးဢဝ်ၽူဝ်ၵႂႃႇ ပဵၼ်ႁိုဝ်ၶႃႈ မၼ်းၵပ်းၽူဝ်ၵႂႃႇမီးမေးၼွႆႉ ပေႃးပိူၼ်ႈမႃးဢဝ်မေးႁဝ်းၵႂႃႇ ပဵၼ်ႁိုဝ်ၶႃႈ မေးႁဝ်းၵႂႃႇမီးၸူႉၼၼ်ႉၼႃႇ။ တီႈတႄႉ ဢမ်ႇၸႂ်ႈ မၼ်းၸႂ်ႈဝႃႈ ၽူဝ်မီးမေးၼွႆႉ မေးမီးၽူဝ်ၼွႆႉၼႆ ၸွင်ႇၸႂ်ႈၼႃႇ။ ပေႃးဝႃႈၽူဝ်မႃးမီးမေးၼွႆႉ ပေႃးမေးမႃးမီးၸူႉၼေႃႈ ဢမ်ႇၸႂ်ႈၼေႃႈၼႃႇ ၼၼ်ႉၼႃႇ။ ဢဝ် ဢၼ်ၼႆႉ ႁဝ်းၵိုင်ႇဝႃႈလဵၼ်ႈဝႃႈတႄႉၶႃႈၼႃႇ။ ဢဝ်လႃႈ ႁဝ်းမႃးထွမ်ႇငိၼ်းၵၼ်။ ယဝ်ႉၵေႃႈ ပေႃးၼၼ်ၼႆ ႁဝ်းဢမ်ႇပေႃးထုၵ်ႇလီလဵၼ်ႈၵၢင်ႁိူၼ်းၼမ်ၵႃႈႁိုဝ် ၼႂ်းပီ 2020 ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းပဵၼ်လၢဝ်ၸူၼ် ၶဝ်ႈမႃးၵၢင်ႁိူၼ်းၼၼ်ႉ။ လၢဝ်ၸူၼ်ၼႆႉ ပဵၼ်လၢဝ်ထၢတ်ႈၶမ်းၼႃႇ လၢဝ်ထၢတ်ႈၶမ်း။ ၵမ်းၼႆႉသမ်ႉ ပေႃးမီးသဝ် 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 ပဵၼ်သီႇပိၵ်ႉၼႃႇ သီႇလဵမ်ႇပိၵ်ႉ သဝ်သီႇလဵမ်ႇ ယူႇၵၢင်ႁိူၼ်းၼႃႇ ၸၢင်ႈပဵၼ်သင်ၼႆၼႃႇ ပေႃးပဵၼ် ၸၢင်ႈၺႃးပိူၼ်ႈ တဵၵ်းတဵင် တဵၵ်းတဵင်ဢဝ်ငိုၼ်းၶမ်း ၸၢင်ႈၽိတ်းထဵင်ၵၼ်ၼႃႇ ၸၢင်ႈၺႃးပိူၼ်ႈႁဵတ်းႁၢႆႉတီႈႁဝ်း သင်ပဵၼ်ၼၢင်းယိင်းၵေႃႈ ၸၢင်ႈၺႃးပိူၼ်ႈပႅၵ်ႉ ပိူၼ်ႈလႅၼ် ပိူၼ်ႈလွၵ်ႇဢဝ်ၵႂႃႇၵၼ်ႉ ၼႆၼႆၼေႃႈ။ ဢမ်ႇၼၼ်ၵေႃႈ သင်ပဵၼ်ၵူၼ်းၸၢႆးၵေႃႈ ၸၢင်ႈၺႃးၼၢင်းယိင်း မႃးလွၵ်ႇမႃးလႅၼ် ဢဝ်မႃႇယႃႇၼၢင်းယိင်းၼၼ်ႉ သၢမ်လေႃႉဝူဝ်းၼၼ်ႉ ပိူၼ်ႈဝႃႈ 800 1009 ၼၼ်ႉ ဢဝ်မႃး ယဝ်ႉဢဝ်မႃးလွၵ်ႇ ဢဝ်မႃးလႅၼ် ဢဝ်ၸႂ်ၵူၼ်းၸၢႆးမဝ်းႁေ သုမ်းပႅတ်ႈ လွင်ႈပၢႆးမၢၵ်ႈမီး ၵေႃႈပဵၼ်ၵႂႃႇလႆႈ သဵင်ႈၵႃႈ။ သင်ဝႃႈ ၵၢင်ႁိူၼ်းႁဝ်းၼၼ်ႉ မီးၶဝ်ဝူဝ်း ၶဝ်ၵႂၢႆး ၶဝ်ၵၢင် ၶဝ်ၶဵဝ်ႈ ဢၼ်ပၢႆလႅမ်တင်းသဵင်ႈ မီးၵိမ်းၾႆး မီးၽႃႉမိတ်ႈ မီးလႅဝ်းႁွႆႈဝႆႉၵၢင်ႁိူၼ်းႁဝ်းၼၼ်ႉၼႃႇ ၸၢင်ႈပဵၼ်ယေႃးၵႃႇတၢင်းပဵၼ်ဢၼ်တီႈ ယႃႇႁၢႆယၢပ်ႇ ၸၢင်ႈပဵၼ်ယေႃးၵႃႇဢၼ်ပဵၼ်တင်းပီ မိူၼ်ၼင်ႇ ယေႃးၵႃႇတီႈပွတ်ႇၼႄႇ တီႈသူပ်းၼႄႇ ပေႃးပဵၼ်ၼၢင်းယိင်းၵေႃႈ တီႈႁူင်းလုၵ်ႈမၼ်းၼႄႇ ၼႃႇ ၼႃႇ ဢမ်ႇၼၼ်ၵေႃႈ ၸၢင်ႈၺႃး ပေႃးဝႃႈ ၸႂ်ႁိူၼ်းႁဝ်းၼၼ်ႉ ၼႃႇ ၸႂ်ႁိူၼ်းႁဝ်းၼၼ်ႉ မီးမိူၼ်ၼင်ႇ သီၵေႃႇၾီႇႁႃႉ သီလိူင်ႁႃႉ ၸွမ်းၼႆႉသဵင်ႈၵႃႈ ၼႃႇ ဢမ်ႇၼၼ်ၵေႃႈ ၵၢင်ႁိူၼ်းႁဝ်းၼၼ်ႉ ၼႃႇ ပဵၼ်တၢင်းၶိုၼ်ႈလႆၶိုၼ်ႈၵၢင်ႁိူၼ်းၼမ်လဵဝ်ၼႃႇ မၼ်းမၢင်ႁိူၼ်းမီးႁိူၼ်းလၢႆၸၼ်ႉၼေႃႈ ၵေႃႈၼေႃႈ ၶိုၼ်ႈလႆပၼ်ႇၼႆမႃး ၶိုၼ်ႈတီႈပွင်ႇၼၼ်ႉၵႂႃႇပွင်ႇၵၢင်ႁိူၼ်းၼမ်လဵဝ်ဝႃႈ ၸွမ်းၼႆႉသမ်ႉ ၸၢင်ႈပဵၼ်ၵႂႃႇလႆႈၸိူင်ႉၼႆ ၸၢင်ႈၺႃးၾႆးမႆႈၼႄႇ ငိုၼ်းၶမ်းႁၢႆၼႄႇ ပိူၼ်ႈဝႃႈၸူၼ်ငိုၼ်းၸူၼ်ၶမ်း မိူၼ်ႁဝ်းဝႃႈၼၼ်ႉ သဵင်ႈၵႃႈၺႃးၵူင်း ႁဵတ်းသင်ၵေႃႈ ယႃႇၽိုတ်ႇၼႃႇ ပီၼၼ်ႉ။ ၵႃႉၶၢႆၵေႃႈ ၽိုတ်ႇ။ ၺႃးပိူၼ်ႈဝႃႈႁႅင်း သႂ်ႇႁၢႆႉ မီးဢမူႉတြႃး ၶတီႇၶႂၢမ်း ၺႃးၽေးၵိုင်ႉၵၢင်ႉ လိူတ်ႈတူၵ်းယၢင်ဢွၵ်ႇ ထိုင်ပေႃးၶႅၼ်ႁၵ်းၶႃႁွႆႈ ၵေႃႈၸမ်ၼႆႉၵေႃႈ ယင်းပဵၼ်ၵႂႃႇလႆႈ ပဵၼ်ၵႂႃႇလႆႈ။ ဢမ်ႇၼၼ်ၵေႃႈ ၵၢင်ႁိူၼ်းႁဝ်းၼႃႇ ၵၢင်ႁိူၼ်းႁဝ်း ၸုမ်ပူၵ်ႇမႃးၶိုၼ်ႈႁႃႉ ႁဵတ်းၼႆၼေႃႈ ၸုမ်ပူၵ်ႇမႃးၶိုၼ်ႈႁႃႉ ၼႃႇ။ ဢမ်ႇၼၼ်ၵေႃႈ မီးမႄႈပူင် မီးၽၢပ်ႈဢၼ်ပဵၼ်ၶုတ်ႉၼႃႇ ၽယႃးၶုတ်ႉ ႁွႆႈဝႆႉႁႃႉ ၵႃလူၼ်ႇ ၵႃလူၼ်ႇႁွႆႈဝႆႉႁႃႉ ၸိူင်ႉၼႆၼေႃႈ။ ပေႃးပဵၼ်ၸိူင်ႉၼႆၼႆၼႆ ၵူၼ်းၼႂ်းႁိူၼ်းၼႃႇ လိူဝ်သေၸွမ်းၼႆသမ်ႉ ပေႃးမီးသႅဝ်ဢၢႆမဵၼ် ပေႃႇၶိုၼ်ႈမႃးတီႈၵၢင်ႁိူၼ်းၼႃႇ မိူၼ်ၵွၵ်းမၢၵ်ႇ ၵွၵ်းယၢၵ်ႈယိူဝ်းၼႆၼႃႇ ၵူၼ်းထဝ်ႈပိူၼ်ႈ ၶၢၼ်ႉၵႂႃႇၶၢၼ်ႉပႆၼေႃႈ တမ်း ၶႂ်ႈတမ်းတီႈလႂ်တမ်းၼႃႇ ပေႃးတမ်းမႅၼ်ႈၵၢင်ႁိူၼ်းၼႆၵေႃႈ ပေႃးသင်ပဵၼ်ၼၢင်းယိင်းၼႃႇ သင်ပဵၼ်ၼၢင်းယိင်း ၵေႃႈၸၢင်ႈသေၵူၼ်းၵႂႃႇ သေၵူၼ်းၼႃႇ သေၵူၼ်း ၸႂ်ဢမ်ႇလီ ၸႂ်သၼ်ႇ ၸႂ်ဝႆ ၸႂ်လူႉ ႁဵတ်းၼႆၵႂႃႇ ၸႂ်လူႉ။ သင်ပဵၼ်ၵူၼ်းၸၢႆးၵေႃႈ တေပဵၼ်ၵူၼ်းဢၼ်ယွင်ႈၵမ်ႇမၵုင်ႇၼႃႇ ႁဵတ်းၼႆၵႂႃႇၼေႃႈ။ ၵေႃႈၸၢင်ႈပဵၼ်ၵႂႃႇလႆႈ ၸွမ်းၼႆႉ ၸၢင်ႈပဵၼ်ၵႂႃႇလႆႈ။ ၵွပ်ႈၼၼ်ၼႆႉ လၢႆးၵႄႈသမ်ႉ မီးဝႆႉၸိူင်ႉႁိုဝ်လႃႇၼႆ ၵၢင်ႁိူၼ်းႁဝ်းၼၼ်ႉၶႃႈၼႃႇ ပေႃးပဵၼ်ၵၢင်ႁိူၼ်း ဢၼ်ဢမ်ႇမီးသဝ်ၼႃႇ ပဵၼ်ၵၢင်ႁိူၼ်း ၵၢင်ႁိူၼ်း ဢမ်ႇမီးသဝ်ၵၢင်ႁိူၼ်းၼႆ ဢဝ်ဢၢင်ႇသီသွမ်ႇသွမ်ႇၼႃႇ သႂ်ႇၼမ်ႉ ယဝ်ႉၵေႃႈ ဢဝ်ၼမ်ႉယႃလၢင်ႉဝၢၼ်ႇၼႆႉ တဝ်ၶူၼ်ႉၶူၼ်ႉၶူၼ်ႉ ႁႂ်ႈၽွင်း ႁႂ်ႈပေႃးၶၢဝ်ၶိုၼ်ႈမႃးတဵမ်ၼႃႈဝၢၼ်ႇၼၼ်ႉ ႁဵတ်းၼၼ်ၼႆၵေႃႈ တမ်းဝႆႉၵၢင်ႁိူၼ်းၼႃႇ။ ပေႃးၸိူင်ႉၼႆလႆႈၵေႃႈ တေၵႄႈလိတ်ႈလႆႈ။ ဢမ်ႇၼၼ် တိတ်း ၽၢၵ်ႇမၢႆၽူင်းဝႆႉ ဢဝ် ဢမ်ႇၼၼ် သင်ဝႃႈမီးသဝ်ႁိူၼ်း လႆႈလႆႈ လႆႈ ပၼ်မႃးၼႆၵေႃႈလႆႈၼေႃႈ။ ဢူဝ်ႈ ၵမ်းတႅမ်ႈၼႃႇ။ ၸွမ်းၼႆၼႃႇ ဢဝ်လႄႈ တီႈတႅမ်ႈႁႃႉ ဢဝ်ၼႆၼႃႇ တီႈၶဵၼ်။ ဢမ်ႇၼၼ်ၵေႃႈ ၵၢင်ႁိူၼ်းႁဝ်း မီးသဝ်ႁိူၼ်းၼႆၼေႃႈ။ ပေႃးမီးၶဝ်ၵၢင်ၼႆ ဢၼ်မိူဝ်ႈႁဝ်းဝႃႈမႃးတင်းသဵင်ႈၼၼ်ႉ ဢဝ်ဢွၵ်ႇၼႃႇ ဢွၵ်ႇၼႃႇ။ မီးပၢႆလႅမ် မီးလႅဝ်းၼၼ်ႉၵေႃႈ ပူတ်းဢွၵ်ႇၼႃႇ။ ဢမ်ႇၼၼ်ၵေႃႈ သဝ်ႁိူၼ်းႁဝ်း မၼ်းပဵၼ်လဵမ်ႈၼႆ ၼၼ်ႉၵေႃႈ ၵႂႃႇႁႃၼႃႇ ၵႂႃႇႁႃၽူမ်း ၽူမ်းဢၼ်တီႈမၼ်းၵွတ်ႇၵၼ်ၶဝ်ႈမႃးၼႆလႄႈ ဢဝ်ၵႂႃႇၸပ်းလဵမ်ႈမၼ်းၼႃႇ ႁူဝ်တေႃႇႁၢင်။ ဢမ်ႇၼၼ်ၼႃႇ ႁဵတ်းသဝ်ႁိူၼ်းႁႂ်ႈမူၼ်းပႅတ်ႈလႄႈၼႃႇ ႁဵတ်းႁႂ်ႈမူၼ်းပႅတ်ႈလႄႈ ၸွမ်းၼႆႉၵေႃႈ တေၵႄႈလႆႈ။ ယဝ်ႉၵေႃႈ တႃးသဝ်ႁိူၼ်းႁႂ်ႈပဵၼ်သီသွမ်ႇၼႆ။ ဢမ်ႇၼၼ် ႁႃၾႆးသီသွမ်ႇသွမ်ႇမႃးပိုတ်ႇၵၢင်ႁိူၼ်းၼႆ။ ဢမ်ႇၼၼ်ၵေႃႈ ဢဝ်ၽႃႈသီသွမ်ႇပၼ်းသဝ်ႁိူၼ်းဝႆႉၼႆ ႁႂ်ႈပေႃးသီသွမ်ႇမႃးၼႆ။ ၸွမ်းၼႆႉ ပဵၼ်ဢၼ်ႁဵတ်းလႆႈၸိုင်။ ဢထိၵတႄႉ လူဝ်ႇႁႂ်ႈမၼ်းမီးသီသွမ်ႇ တီႈၵၢင်ႁိူၼ်းၼၼ်ႉၼႃႇ သီသွမ်ႇသီၽႃႉ။ ပေႃးႁဵတ်းၸိူင်ႉၼႆလႆႈၼႃႇ။ ဢမ်ႇၼၼ်ၵေႃႈ ၵၢင်ႁိူၼ်းၼၼ်ႉ ဢဝ်သၢတ်ႇသီသွမ်ႇမႃးသိူဝ်ႇလႄႈ။ ပေႃးၼႆလႄႈၵေႃႈ ငိုၼ်းၶမ်းသူၸဝ်ႈၼႂ်းပီ 2020 ၼၼ်ႉၵေႃႈ တေဢမ်ႇၺႃး တေၵဵပ်းငိုၼ်းယူႇၼႃႇ။ ပေႃးမၼ်းသဵင်ႈၵေႃႈ ယူႇၼၼ်ႉၼႃႇ တေၵဵပ်းငိုၼ်းယူႇ တေဢမ်ႇၺႃးပိူၼ်ႈလၵ်ႉငိုၼ်းလၵ်ႉၶမ်းႁဝ်း ၶူဝ်းၶွင်ဢမူၺ်ႇႁဝ်း တေဢမ်ႇႁၢႆ။ ၵူၺ်းၵႃႈ ပေႃးဢမ်ႇႁဵတ်းၼႆၵေႃႈ ၸၢမ်းၵၢမ်ႇဢဝ်ၽႂ်မၼ်းၼႃႇ။ ႁဝ်းသိၼ်သေ မီးလွင်ႈတၢင်း ႁၵ်ႉပီႈပီႈၼွင်ႉၼွင်ႉႁဝ်းၶဝ် ဢၼ်ထွမ်ႇယိၼ်းၵူႈၵေႃႉ လႄႈမႃးလၢတ်ႈၼႄ မိူဝ်ႈၽုၵ်ႈ သိၼ်သေ တေမႃးလၢတ်ႈ ပႅတ်ႇၼႃႈမိူင်းႁူမ်ႈၸူႉ တေမႃးလၢတ်ႈဝႃႈ ႁူင်းၸုၺ်ႉဢမ်ႇလီ ပဵၼ်ၸိူင်ႉႁိုဝ် ထိုင်ၶိင်ႇလႂ် လူဝ်ႇလႆႈၸတ်းႁူင်းၸုၺ်ႉယဝ်ႉ ပေႃးပေႃႇမႃးပဵၼ်ၵၢၼ်ၸိူင်ႉႁိုဝ်ယဝ်ႉ ပႅတ်ႇၼႃႈမိူင်းႁူမ်ႈၸူႉ သိၼ်သေ တေလၢတ်ႈၼႆႉ တေလၢတ်ႈပႅတ်ႇၼႃႈမိူင်း ပႆပႃးၸႂ်ႁိူၼ်းထႅင်ႈ တေလၢတ်ႈဝႃႈ လၢႆးၵႄႈမီးဝႆႉၸိူင်ႉႁိုဝ် ပေႃးလီ တေႁဵတ်းၸိူင်ႉႁိုဝ် ပေႃးႁၼ်ထွၼ်လီငမ်းလဵဝ် ပေႃးမၼ်းဢမ်ႇလီ တေႁဵတ်းၸိူင်ႉႁိုဝ်လႄႈ ႁိုဝ်ပေႃးၵႄႈလႆႈ ၼႆ သိၼ်သေ တေမႃးလၢတ်ႈႁူမ်ႈၸူႉ ၼႂ်းဝၼ်းၽုၵ်ႈၼၼ်ႉ ပႂ်ႉထွမ်ႇတူၺ်းၸွမ်းၵၼ်ၶႃႈ။ ပႅတ်ႇၼႃႈမိူင်း ႁဝ်းလၢတ်ႈမႃးၵူႈဝၼ်းၼႆႉ ဝၼ်းလႂ်ၼိုင်ႈၼႃႈမိူင်း ၼိုင်ႈၼႃႈမိူင်း မိူဝ်ႈၼႆႉ ၸႂ်ႁိူၼ်း ၵူၺ်းၵႃႈ ဢၼ်ၼႆႉတႄႉ လူဝ်ႇလႆႈပွၵ်ႈၶိုၼ်းၵႂႃႇထွမ်ႇၶိုၼ်းပႅတ်ႇၵမ်း ၸင်ႇလႆႈထွမ်ႇပႅတ်ႇၼႃႈမိူင်း ၵဝ်ႈၵမ်း ပႃးၸႂ်ႁိူၼ်း ဢၼ်မိူဝ်ႈၼႆႉ။ ၵူၺ်းမိူဝ်ႈၽုၵ်ႈၼႆႉ မႃးတီႈလဵဝ် ႁူမ်ႈၸူႉတင်းသဵင်ႈ ပႅတ်ႇၼႃႈမိူင်း ပႃးၸႂ်ႁိူၼ်းၼႃႇ။ ၵွပ်ႈၼၼ်လႄႈ ႁဝ်းသိၼ်သေၵေႃႈ ယွၼ်းယင်ႉလိုဝ်ႈလၢႆးၵၢၼ်ၶွင်သိၼ်သေၼႆႉၵႃႈၼႆႉ ၵူၺ်းၵႃႈ တေသိုပ်ႇတေႃႇလၢႆးၵၢၼ်ၶူးမိူင်းလီၵႂႃႇထႅင်ႈၼေႃႈ။ ဢဝ်ၶၢဝ်းယၢမ်းၼႆႉၵႂႃႇ ယွၼ်းၽိတ်ႈမွၵ်ႇၶူးမိူင်းလီၶဝ်ႈမႃးၼႂ်းလၢႆးၵၢၼ်သိၼ်သေသေၵမ်းၶႃႈ။ ပုၼ်ႈတႃႇသိၼ်သေတႄႉ ၽၢၵ်ႇတွၼ်ႈပေႃႈမႄႈပီႈၼွင်ႉၶဝ်ၵေႃႈ ၸိူင်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ ၼႆႉ ပႆႇယူႇတၢင်းယၢမ်း။ ပၼ်မိူဝ်း ပေႃးႁဝ်းတေၵႂႃႇထူဝ်းမိူဝ်း။ ဢေႃႈၶႃႈ ဢေႃႈၶႃႈ။ ဢဝ် ၽိၼ်မွၵ်ႇၶူးမိူင်းလီ ၶဝ်ႈမႃးၼႂ်းလၢႆးၵၢၼ်သိမ်းသေၶႃႈ။ မႃးတူၺ်းပေႇတၢင်ႇပၼ် ပေႃႈမႄႈပီႈၼွင်ႉၶဝ် ၾရီးၾရီးၶႃႈၼေႃႈ။ ယဝ်ႉၵေႃႈ မႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် ၾရီးၾရီးၼႃႇၶႃႈၼေႃႈ။ တေႃႇတူၺ်းၾရီးၶႃႈၼႃႇ။ တူၺ်းလၢႆၶႃႈ တူၺ်းလၢႆ။ မႃးတူၺ်း ပေႇတၢင်ႇ ပေႃႈမႄႈပီႈၼွင်ႉၶဝ် လၢႆလၢႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် လၢႆလၢႆၶႃႈၼေႃႈ။ ပီႈပီႈၼွင်ႉၼွင်ႉၶဝ်ၶႃႈ ၵူတ်းလၢႆႉ ၵူတ်းသျႄး ပႂ်ႉၶူးမိူင်းလီၶႃႈၼေႃႈ။ ပေႃးၶူးမိူင်းလီၶဝ်ႈမႃးၵေႃႈ သူၸဝ်ႈထၢမ်ၶဝ်ႈမႃးၵေႃႈ ၶူးမိူင်းလီတေတွပ်ႇပၼ် ၸႅင်ႈၸႅင်ႈလႅင်းလႅင်း ၼႆၵမ်းလဵဝ်ၶႃႈၼေႃႈ။ ဢဝ်လႃႈ ၶူးမိူင်းလီၶႃႈ မႂ်ႇသုင်ၵၼ်ၵႃႈၼႆႉၶႃႈၼေႃႈ။ မႃးႁူပ်ႉထူပ်းၵၼ်ၶႃႈ။ သဝ်မူၼ်း တႃးသီသွင်ႇ တႃးပၼ်သီသွင်ႇ ႁႃၾႆးသီသွင်ႇမႃးပၼ်ႇ ႁိုင်ႁိုင်ႁိုင်။ ပႆႇမီးမၢႆၽူင်းႁဝ်းလူးၼႆႉ။ လၢႆးၵၢၼ်သြႃႇမိူင်းလီ သြႃႇၸိၼ်းသႄ ၼႆၶႃႈ။ ဢၼ်ၼႆႉပဵၼ်မၢႆၽူင်းသြႃႇမိူင်းလီ ဢၼ်ၼႆႉပဵၼ်သြႃႇၸိၼ်းသႄၶႃႈ ၼႆႉၼႃႇ 065 ဢၼ်ၼႆႉပဵၼ်သြႃႇၸိၼ်းသႄၶႃႈၼႆႉ။ ဢၼ်ၼႆႉပဵၼ် 08 ၼႃႇ 08 ၼႆႉ သြႃႇမိူင်းလီၶႃႈ။ တင်ႈတႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၶႃႈၵေႃႈယုမ်ႇဝႃႈ တေလီလိူဝ်ၵဝ်ႇၼႃႇ တေၶႅမ်ႉလိူဝ်ၵဝ်ႇ။ ၵွပ်ႈပိူဝ်ႈဝႃႈ မိူဝ်ႈၵူႈပွၵ်ႈၼႆႉ မၼ်းဢမ်ႇမီးၽႂ်လၢတ်ႈၶႃႈ။ မႂ်ႇသုင်ၶႃႈ။ ဢေႃႈ။ ပိုတ်ႇလမ်းၽူင်း မုၼ်ၸဝ်ႈလၢႆးၶႃႈ သူင်ႇမႃးပၼ်ၶႃႈၼၼ်ႉ ၶႃႈတေပႆႇလႆႈဢၢၼ်ႇတူၺ်းၼၼ်ႉ။ ဢေႃႈ။ ယႃႇပေၵွႆႈဢဝ် ပေႃးၼၼ်ၵေႃႈ ႁဝ်းတေတူၺ်းႁႂ်ႈၵွၼ်ႇ ႁဝ်းပႆႇလႆႈတူၺ်း မုၼ်ၸဝ်ႈသူင်ႇမႃးပၼ်ႁဝ်းၼၼ်ႉၵူၺ်း။ ဢေႃႈၶႃႈ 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 ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ တိုၵ်ႉဢွၵ်ႇလၢႆးၵၢၼ်ထၢႆႇထွတ်ႈသူတ်းယူႇ။ ၶႃႈ မႂ်ႇသုင်ၶႃႈ။ ၵူတ်းလၢႆႉၵူတ်းသျႄးၵၼ်ၼႃႇ သျႄးမၼ်းတူၺ်း။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸွမ်းၼင်ႇႁဝ်းၶႃႈလႆႈလၢတ်ႈၵၼ်ဝႆႉ ၵူတ်းသျႄး ၵူႈၵေႃႉၵူႈၵေႃႉၶႃႈၼေႃႈ။ ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉသွင်သျႄး သၢမ်သျႄးၵေႃႈလႆႈ။ ၵူတ်းပဵၼ်သထႃႇရၼၶႃႈၼႃႇ ၵူတ်းပဵၼ်သထႃႇရၼ။ မၼ်းမီးသွင်ဝူင်းဝူင်းႁႂ်ႈၼႆၼႃႇ။ တဢၼ်ၼႆႉတေဝႃႈၽိူၼ်ႉၼႃႇ တဢၼ်တေဝႃႈသထႃႇရၼၼႃႇ။ တဵၵ်းတီႈသထႃႇရၼၼၼ်ႉၼႃႇ မၼ်းတေလႆႈၶိုၼ်ႈ။ ၵူတ်းသျႄးၶႃႈၼေႃႈ။ ပေႃးတေထၢမ်တူၺ်းမၢႆၽူင်းၸွင်ႇလီ ၼႆၵေႃႈထၢမ်လႆႈၼႃႇ။ တေထၢမ်တူၺ်းလွင်ႈၵဵဝ်ႇလွင်ႈၵိင်းၵေႃႈထၢမ်လႆႈ။ ၵူၺ်းၵႃႈ ၵူတ်းသျႄးဢွၼ်တၢင်းၶႃႈ။ ပေႃးဢမ်ႇသျႄးတႄႉ ဢမ်ႇတူၺ်းၶႃႈၼႃႇ။ ၵူတ်းသျႄးဢွၼ်တၢင်းၶႃႈ။ မိူဝ်ႈၼႆႉၼႃႇ တေဢုပ်ႇလွင်ႈ ဢၼ်သြႃႇၸိၼ်းသႄႇႁဝ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉ ပေႃးဝႃႈထွမ်ႇ ပေႃးပွင်ႇၸႂ်ၼႆ မၼ်းၶႅမ်ႉၼႃႇၶႃႈၼၼ်ႉၼႃႇ ပေႃးပွင်ႇၸႂ်။ ပေႃးဝႃႈဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်ၵေႃႈလႆႈၼႃႇ။ မၼ်းပဵၼ်လွင်ႈယူႇလွင်ႈသဝ်း ၼႂ်း 1 ပီ 1 ပီၼႆႉ လွင်ႈယူႇလွင်ႈသဝ်းၵူၼ်းႁဝ်းၼႆႉ ၼႂ်း 1 ပီၼၼ်ႉ ႁႂ်ႈၶႅမ်ႉ ႁႂ်ႈထုၵ်ႇမႅၼ်ႈၼႃႇ တေႁဵတ်းႁိုဝ်ယူႇ။ ႁိူၼ်းႁဝ်းလင်ၼိုင်ႈၼႃႇ ၵႂၢမ်းတႆးပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်း ပိူၼ်ႈဝႃႈၼၼ်ၼႃႇ။ ႁေႃႁဝ်း ႁိူၼ်းႁဝ်းၼႆႉ ပေႃးႁဝ်းႁဵတ်းႁိူၼ်းၼႆႉ ႁိူၼ်းႁဝ်းၼႆႉ ႁႂ်ႈမီးၼႂ်းၵၢင် ၼႂ်းဝဵင်းႁဝ်းၼၼ်ႉ ႁႂ်ႈမီးၼႂ်းၵၢင်သိုဝ်ႈသိုဝ်ႈ။ တၢင်းဢွၵ်ႇႁိူၼ်းႁဝ်းၵေႃႈ ႁႂ်ႈမီးဝဵင်းဢိတ်းၼိုင်ႈ၊ တၢင်းၸၢၼ်းႁိူၼ်း တၢင်းႁွင်ႇႁိူၼ်း တၢင်းၼႃႈႁိူၼ်း တၢင်းလင်ႁိူၼ်း ႁႂ်ႈမီးဝဵင်းဝႆႉ။ ပေႃးမီးဝဵင်းယဝ်ႉၼႆ ႁဝ်းတေၸၢင်ႈ တမ်းဝၢင်း မိူၼ်ၼင်ႇဢၼ်ၵႂၢမ်းသြႃႇၸိၼ်းသႄႇဝႃႈ ၸတ်းႁူင်ၸုၺ်ႉ ဢၼ်ဝႃႈၼၼ်ႉ။ ပေႃးႁဝ်းၶႃႈၸတ်းမႅၼ်ႈမဵဝ်းမၼ်း ပေႃးၼႆ မၼ်းတေလီပုၼ်ႈတႃႇႁဝ်းၶႃႈ။ ယဝ်ႉၵေႃႈ ၼႃႈႁိူၼ်းႁဝ်းၶႃႈၼႆႉ ၽၢႆႇတၢင်းႁွင်ႇ လူဝ်ႇလႆႈႁဵတ်းၸိူင်ႉႁိုဝ်၊ ၽၢႆႇတၢင်းၸၢၼ်း လူဝ်ႇႁဵတ်းၸိူင်ႉႁိုဝ်၊ ၽၢႆႇတၢင်းႁွင်ႇ လူဝ်ႇႁဵတ်းၸိူင်ႉႁိုဝ်၊ ၽၢႆႇတၢင်းတူၵ်းတၢင်းဢွၵ်ႇ လူဝ်ႇႁဵတ်းၸိူင်ႉႁိုဝ်၊ မၼ်းၵေႃႈလူဝ်ႇၸတ်း မိူၼ်ၼင်ႇဢၼ်ပိူၼ်ႈဝႃႈ ႁေႃႁဝ်း ႁိူၼ်းႁဝ်း။ ပေႃးသူၸဝ်ႈဝူၼ်ႉတူၺ်းဝႃႈ ႁေႃၼႃႇ ၵႂၢမ်းမၼ်းဝႃႈ ႁေႃၼႃႇ ႁေႃၸဝ်ႈၽႃႉၼႆၼေႃႈ ႁေႃၸဝ်ႈႁေႃၶမ်းၼႆၼေႃႈ။ ၼိုင်ႈၽၢႆႇ ၼိုင်ႈၽၢႆႇၼႆႉ တေမီးဢထိပ်ႉပႄႇမၼ်းၼႃႇ။ ၽၢႆႇတၢင်းႁွင်ႇ ၽၢႆႇတၢင်းၸၢၼ်း ၽၢႆႇတၢင်းတူၵ်း ၽၢႆႇတၢင်းဢွၵ်ႇ ဢၼ်ၼၼ်ႉၵေႃႈ ၸိုင်ထႅင်ႈၼႆႉ တေမီးၸိူင်ႉႁိုဝ်ႁႂ်ႈမႅၼ်ႈ ပိူၼ်ႈၵေႃႈ တမ်းဝၢင်းႁႂ်ႈမႅၼ်ႈၸွမ်းၵူႈမဵဝ်းၵူႈမဵဝ်း ၼၼ်ႉၶႃႈ။ မၼ်းၸင်ႇၵွႆႈပဵၼ်ပၢႆးမၢၵ်ႈမီးၶႅမ်ႉ။ မိူၼ်ၸဝ်ႈဝႃႈ မိူဝ်ႈၵႆႈၼႆႉ ၸဝ်ႈဝႃႈ ၼႂ်းပီၼႆႉ လၢဝ်ၸဵတ်း တေယူႇၼႂ်းၵၢင်ႁိူၼ်း။ လၢဝ်ၸဵတ်းၵေႃႈ ပေႃးၵႂၢမ်းတႆးႁဝ်းၵေႃႈ တူဝ်ၸဵတ်းၼၼ်ႉၶႃႈၼႆႉၼႃႇ တူဝ်ၸဵတ်းၼၼ်ႉၼႆႉ တူဝ်ၸဵတ်းၼႆႉ ပေႃးၸိၼ်းသႄႇၼႆႉ ၶဝ်ၵူဝ်ၼႃႇၶႃႈ တူဝ်ၸဵတ်းၼႆႉၼႃႇ။ ၶဝ်ဝႃႈပဵၼ်လၢဝ်ပႃႇပၼႃႇၶႃႈ ပဵၼ်ၸူဝ်ႇပႃႇပၼႃႇ။ ပေႃးဢဝ်ၼႂ်းသလႃႇပေႇတၢင်ႇဝႃႈၵေႃႈ ၸူဝ်ႇၸၼေႇၼႆႉ ၶဝ်ၵေႃႈၵူဝ်မိူၼ်ၵၼ်ၼႃႇ။ ပေႃးဝႃႈၸူဝ်ႇၸၼေႇၼႆႉ ဢပျတ်ႈပၼ်ၼမ်ၼႃႇ လွင်ႈသုၵ်ႉၸႂ် လွင်ႈမႆႈၸႂ် လွင်ႈသုၵ်ႉႁူဝ်မႆႈၸႂ် လွင်ႈၶူဝ်းလဵင်းၸၢင်ႈႁၢႆ လွင်ႈယူႇဢမ်ႇလီ ၸိူဝ်းၼႆႉၶႃႈၼႃႇၼေႃႈ။ ပေႃးၵႂၢမ်းမၢၼ်ႈတႄႉ မၢၼ်ႈတႄႉ တေဝႃႈသွင်ၶေႃႈၵူၺ်း မၢၼ်ႈတႄႉ။ ၵႂၢမ်းမၢၼ်ႈတႄႉဝႃႈ ပိူၼ်ႈႁွင်ႉဝႃႈ ၸူဝ်ႇၼႆႉ ဢၼ်မၢၼ်ႈၵူဝ်ႁႂ်ႈပိူၼ်ႈၼႆႉ ၸူဝ်ႇယႃႇႁူႉ တင်းၸူဝ်ႇၸၼေႇၼႆဝႃႈ မၢၼ်ႈၵူဝ်ႁႂ်ႈပိူၼ်ႈ။ မၢၼ်ႈၵူဝ် ၵႂၢမ်းမၢၼ်ႈၼႆႉ ၶဝ်တေဝႃႈ ယႃႇႁူႉတေႇ ၸၼေႇမွႆး ၼႆၶႃႈဝႃႈ။ ပေႃးပိၼ်ႇဢဝ်တီႈၵႂၢမ်းမၢၼ်ႈမႃးပဵၼ်ၵႂၢမ်းတႆးႁဝ်းသိုဝ်ႈသိုဝ်ႈတႄႉ ပေႃးၽႂ်တူၵ်းၸူဝ်ႇယႃႇႁူႉ လႆႈသတိ ၸၢင်ႈတၢႆ၊ ပေႃးၽႂ်တူၵ်းၸူဝ်ႇၸၼေႇ လႆႈသတိ ၸၢင်ႈၽၢၼ် ၼႆၶႃႈဝႃႈ။ ၼႆႉပိၼ်ႇဢဝ်ၵႂၢမ်းမၢၼ်ႈမႃးပဵၼ်ၵႂၢမ်းတႆး။ ၵူၺ်းၵႃႈ ပေႃးမႃးတူၺ်းတၢင်းမိူင်းထႆးသမ်ႉ မိူင်းထႆးၼႆႉ ၶဝ်လၢတ်ႈဝႆႉပဵၼ်ၵဝ်ႈၶေႃႈလဵဝ်ၶႃႈ။ ဢပျတ်ႈမၼ်းၼႃႇ ၶဝ်ၸႅၵ်ႇဝႆႉၵဝ်ႈၶေႃႈၶႃႈ။ လီၵူဝ်ၵႄႈၼႃႇ ၶဝ်ၵူဝ်ၸိူင်ႉႁိုဝ်ၼႆ ၵူၼ်းထႆးသမ်ႉၵူဝ်တူဝ်ၸဵတ်းလိူဝ်ပိူၼ်ႈၼႃႇ။ ၶဝ်တေၵူဝ်ဝႃႈ ၵႂၢမ်းထႆးၶႃႈၼႃႇ ၵႂၢမ်းထႆးဝႃႈ ดวงโคจรถึงดาวพระเสาร์ หนึ่ง มีข้อคดีติดคุก ข้อคดีความ เสียทรัพย์ เลือดออก อุบัติเหตุ ทะเลาะวิวาท หย่าร้าง จิตใจวุ่นวาย ไม่สบาย นอนไม่หลับ မီးပဵၼ် 10 မဵဝ်း။ ၸၼေႇၼႆႉ မီး 10 ပီ ၶဝ်ၵေႃႈသႂ်ႇဝႆႉ ဢပျတ်ႈ 10 မဵဝ်း။ ပေႃးတၢင်းထႆးသမ်ႉ ၶႅၼ်းၵူဝ်လိူဝ်ထႅင်ႈ ဢၼ်တႆး ၵူဝ်လိူဝ်ထႅင်ႈ ဢၼ်မၢၼ်ႈၵူဝ် ၵေႃႈဝႃႈလႆႈၼႃႇ။ တႆးၼႆႉ ပေႃးဝႃႈ ၸူဝ်ႇတူၵ်းၸၼေႇၼႆႉ မၼ်းတေလၢတ်ႈဝႃႈ ပီၼႆႉၼႆႉ ၸူဝ်ႇဢမ်ႇလီၼႃႇ၊ ယႃႇပေၵႂႃႇတီႈတူၼ်ႈမႆႉလူင်ၼႃႇ ၸၢင်ႈၽိတ်းၽီ။ ဢမ်ႇၼၼ်ၵေႃႈ ယႃႇပေၵႂႃႇယႃႉတူၼ်ႈမႆႉၼႃႇ ၸၢင်ႈၽိတ်းၽီတူၼ်ႈမႆႉ ၽီတူၼ်ႈမႆႉၸၢင်ႈႁဵတ်း။ ယႃႇပေၵႂႃႇၸဵင်ႇၸၢၼ်းဝၼ်းတူၵ်း ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်းၼႃႇ၊ ပေႃးၵႂႃႇၼွၼ်းၶိုၼ်းၼွၼ်းဝၼ်း ၸဵင်ႇၸၢၼ်းဝၼ်းတူၵ်း တေယူႇဢမ်ႇလီ။ တႆးႁဝ်းတေႁေႃးၸိူင်ႉၼႆၵူၺ်းၼႃႇ။ သလႃႇတႆး ဢမ်ႇလႆႈၸႅၵ်ႇဢွၵ်ႇမႃး 10 ၶေႃႈ မိူၼ်ပီႈၼွင်ႉထႆးၶဝ်။ ထႆးၶဝ်ၼႆႉ ၸႅၵ်ႇမႃးဝႆႉ 10 ၶေႃႈၵမ်းလဵဝ် ၼႂ်းၵျူဝ်ႇတူဝ်ၸဵတ်းၼႆႉၼႃႇ။ ယဝ်ႉၵေႃႈ ၶႄႇၶဝ်သမ်ႉ ပေႃးၶဝ်ၶႄႇၶဝ်သမ်ႉဝႃႈ ၵျူဝ်ႇတူဝ်ၼႆႉၼႆႉ ၵျူဝ်ႇၸူၼ်ၼႆဝႃႈ ၸူၼ်ၼႆႉၵေႃႈ ဢၼ်မႃးဢဝ်ၶူဝ်းႁဝ်းၵႂႃႇၼၼ်ႉၼႃႇ၊ ႁၼ်ၶမ်းႁဝ်းၵေႃႈဢဝ်ၵႂႃႇ ႁၼ်ငိုၼ်းႁဝ်းၼမ်ၵေႃႈဢဝ်ၵႂႃႇၼၼ်ႉၼႃႇ ႁွင်ႉၵျူဝ်ႇၸူၼ်ၼႃႇ။ ၼႆႉၵေႃႈဝႃႈ ဢထိပ်ႉပႄႇၶႃႈ ၵျူဝ်ႇၸဵတ်းၼႆႉ မၼ်းပဵၼ်ၵျူဝ်ႇၸိူင်ႉၼၼ်ၵႃႈ။ ဝႃႈမၢၼ်ႈ ၵေႃႈၵူဝ်၊ ဢမ်ႇဝႃႈတႆးၵေႃႈႁေႃးဢမ်ႇလီ၊ ဢမ်ႇဝႃႈထႆးၵေႃႈဢမ်ႇႁေႃးလီ ၼႆၶႃႈ။ ၼႆႉ ၵျူဝ်ႇတူဝ်ၼႆႉ တေယူႇၼႂ်းၵၢင်ႁိူၼ်း။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းပီၼႃႈ 2020 လွင်ႈယူႇလွင်ႈၵိၼ် လွင်ႈယူႇလွင်ႈသဝ်း ၼင်ႇႁိုဝ်လႄႈ ႁူင်ၸုၺ်ႉၼႆႉ ၶဝ် သြႃႇႁူင်ၸုၺ်ႉၼႆႉ ၶဝ်တေတူၺ်းပၼ် တပႄးၶဝ်ၼႃႇ လုၵ်ႈသိတ်ႇလုၵ်ႈႁႃၶဝ် တပႄးတပၢၼ်းၶဝ် ၵူၼ်းမႃးၸူးၶဝ်ၼႆႉ ႁိူၼ်းၼိုင်ႈလင်ၼႆႉ ၶဝ်တေတူၺ်းမိူၼ်ႁေႃၼိုင်ႈလင်ၼႃႇ။ တၢင်းႁွင်ႇတေၸတ်းၸိူင်ႉႁိုဝ် တၢင်းၸၢၼ်းတေၸတ်းၸိူင်ႉႁိုဝ် တၢင်းတူၵ်းတေၸတ်းၸိူင်ႉႁိုဝ် တၢင်းဢွၵ်ႇတေၸတ်းၸိူင်ႉႁိုဝ် ၵၢင်ႁိူၼ်းၼၼ်ႉတေၸတ်းၸိူင်ႉႁိုဝ် ၼႆၶႃႈၼႃႇ။ မိူၼ်ၼင်ႇၶႃႈႁဝ်းလၢတ်ႈၼႄၶေႃႈၼႃႇ ပီၵၢႆၼႆႉ ၶႃႈသိုဝ်ႉႁိင်ႇဢၼ်ၼိုင်ႈၼႃႇ ၶႃႈသိုဝ်ႉႁိင်ႇ ပိူၼ်ႈဝႃႈႁိင်ႇၶမ်း။ ပီၵၢႆၼႆႉ ၶဝ်ၸႂ်ႉၵႂႃႇႁွႆႈဝႆႉ ၸဵင်ႇႁွင်ႇဝၼ်းတူၵ်းၶႃႈ။ ၶဝ်ၸႂ်ႉႁွႆႈၸဵင်ႇႁွင်ႇဝၼ်းတူၵ်း ပေႃးဝႃႈၸဵင်ႇႁွင်ႇဝၼ်းတူၵ်းၼၼ်ႉ ၵျူဝ်ႇဢၼ်ႁၢႆႉယူႇတၢင်းၼၼ်ႉ ပေႃးႁဝ်းဢဝ်ႁိင်ႇၵႂႃႇႁွႆႈလႆႈ မၼ်းတေဢမ်ႇႁၢႆႉဢႃႉၼႆႉ ဢၼ်ၵႄႈၶႃႈၼႃႇ ယႃႇတေၶဵင်။ ၼႂ်းပီၼႃႈၼႆႉ ၶဝ်ၸဝ်ႈသမ်ႉၸႂ်ႉၶႃႈႁဝ်း ယၢႆႉ ၶၢႆႉဢဝ်ႁိင်ႇၶမ်းၼၼ်ႉ ဢဝ်မႃးဝႆႉၼႂ်းၵၢင်ႁိူၼ်းၼႃႇ။ ပေႃးဝႃႈဢၼ်ႁၢႆႉတေမီးၼႂ်းၵၢင်ႁိူၼ်း ပေႃးဢဝ်ႁိင်ႇၶမ်းၼၼ်ႉႁွႆႈၼႆၵေႃႈ မၼ်းၵေႃႈလွတ်ႈၵႂႃႇယဝ်ႉၼႃႇ။ မိူၼ်ၸိူင်ႉၵႂၢမ်းတႆးႁဝ်းဝႃႈ ယႃႇတႄႇယႃႇၶႄႇယဝ်ႉ၊ မၢၼ်ႈၵေႃႈဝႃႈ ယႃႇတႄႇယႃႇၶႄႇယဝ်ႉ၊ ပူၼ်ႉၶေႃႉယဝ်ႉ သူင်ႇၶေႃႉယဝ်ႉ ဢၼ်ၼၼ်ႉၶႃႈ။ မၼ်းပွင်ႇၸိူင်ႉၼၼ်ၵူၺ်း။ ၼႆႉတႄႉပဵၼ်လွင်ႈသြႃႇၸိၼ်းသႄႇၶဝ်ၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ သျႄးၶႃႈ ယိၼ်းၸူမ်းၶႃႈ သျႄးဢဝ်ၶႃႈ။ ၵေႃႉထီႉၼိုင်ႈၼႃႇ ၵေႃႉထီႉၼိုင်ႈ ၸိုဝ်ႈဝႃႈ ၼိၼ်းၸၼ် ၼႆၶႃႈၼေႃႈ။ ၶႃႈ 0943482597 လီယဝ်ႉၶႃႈ ဢၼ်ၼႆႉလီယဝ်ႉၶႃႈၼေႃႈ လီၶႃႈ။ ပေႃးမၢႆၽူင်းလီၶႃႈ။ ၽူႈသျႄးၵေႃႉထီႉသွင် ၼမ်ႉဝၢၼ် ဢႃႇယု 32 ၵိူတ်ႇဝၼ်းသဝ်ၼႃႇၶႃႈ ဝၼ်းသဝ်။ ပီၼႆႉၼႆႉ လူဝ်ႇတၢင်ႇသွမ်းတေႃႇသၢၵ်ႈၸေႇၼႃႇ လူဝ်ႇလႆႈပွႆႇပႃ ပွႆႇသတ်း ပွႆႇႁွႆ ပွႆႇၼူၵ်ႉၼႃႇ ဢဝ်ဝႃႈၸူဝ်ႈႁဝ်းမူတ်းဢႃႉၼႃႇ။ ဢဝ် 8 ၵိၼ်လႆႈလႃႈ 8 1 8 8 2 16 8 3 24 8 4 32 ၵိုတ်းၶႆႇၵႆႇၵူၺ်းၼႃႇ ၵိုတ်းတူင်ႇၺႃႉၵူၺ်း ၵိုတ်းသုၼ်ၵူၺ်း ၵေႃႈမႄးၵျူဝ်ႇမႄးၵိင်း ထွၵ်ႈမႆႉၺွင်ႇမႆႉႁုင်း ႁႂ်ႈၼႆၼႃႇ တၢင်ႇသွမ်းတေႃႇသၢၵ်ႈၸေႇ ႁႂ်ႈၼႆၼႃႇ။ ၼမ်ႉဝၢၼ်ၼႃႇ ယိၼ်းၸူမ်းၶႃႈ တီႈၵူတ်းသျႄး ယိၼ်းၸူမ်းတႄႉတႄႉၶႃႈၼႃႇ။ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵေႃႉၶႃႈ သင်ဝႃႈၶႂ်ႈတူၺ်းၼႆၵေႃႈ ၵူတ်းသျႄး၊ ဢမ်ႇၶႂ်ႈတူၺ်းၼႆၵေႃႈ ၵူတ်းသျႄးပၼ်ၶႃႈၼေႃႈ၊ ပၼ်ဢဵၼ်ပၼ်ႁႅင်း ႁဝ်းၶႃႈ သြႃႇၸိၼ်းသႄႇသွင်ၵေႃႉ တေဢွၵ်ႇလၢႆးၵၢၼ် ဢုပ်ႇၸွမ်းပေႃႈမႄႈပီႈၼွင်ႉၶဝ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈမီးႁႅင်းၸႂ် ပုၼ်ႈတႃႇ ၶတ်းၸႂ်မႃးဢွၵ်ႇလၢႆးၵၢၼ်လၢတ်ႈၼႃႇ လၢတ်ႈလွင်ႈ ႁႂ်ႈလႆႈႁပ်ႉႁူႉဝႃႈ ၼႂ်းပီၼႆႉတေပဵၼ်သင် ၼႂ်းပီၼႆႉတေပဵၼ်ႁိုဝ် တေမီးသင်ပေႃႇမႃး ၼႂ်းပီတင်းပီတေလႆႈသတိသင် ဢမ်ႇၼၼ်ၵေႃႈ ၼႂ်းလိူၼ်လႂ်လိူၼ်ၼၼ်ႉတေလႆႈသတိသင် ၼႂ်းဝၼ်းလႂ်ဝၼ်းၼၼ်ႉတေလႆႈသတိသင်ၼႆၵေႃႈ ႁဝ်းၶႃႈယင်းလၢတ်ႈၵူႈဝၼ်းၵူႈဝၼ်း လႆႈဝႃႈလုၵ်ႈလၢၼ်ပေႃႈမႄႈသူၸဝ်ႈ မႃးပဵၼ်သၢႆလႅင်းပၼ်ပေႃႈမႄႈသူ ပေႃႈမႄႈႁဝ်းၶဝ် ပေႃႈၽႃႉမႄႈမိူင်းႁဝ်းၶဝ်တင်းလၢႆ။ သင်ဝႃႈႁဝ်းၶႃႈၶႂ်ႈႁူႉ ပေႃးၵူၼ်းၵႂႃႇၶႂ်ႈႁူႉႁေလႄႈ ၵႂႃႇၸူးသြႃႇပေႇတၢင်ႇၶႄႇတူၺ်း ပိူၼ်ႈၵေႃႈဢဝ်ၵႃႈတူၺ်း 1,500 ၶႃႈၼႃႇ၊ 1,500 ငိုၼ်းထႆးၶႃႈၼႃႇ။ သင်ဝႃႈၵႂႃႇၸူးတူၺ်း ဢၼ်ၼႆႉၼႆႉ ဢမ်ႇလႆႈသဵင်ႈၵႃႈသဵင်ႈႁူဝ်သင် ၵူၺ်းလႆႈမႃးတွင်ႈထၢမ် ၸူးတူၺ်း လႆႈႁူႉၵႂႃႇၵမ်ႈၽွင်ႈ။ ၵူၺ်းၵႃႈ ပေႃးၶႂ်ႈႁူႉလိုၵ်ႉၵႂႃႇၼၼ်ႉ ႁႂ်ႈထိုင်လွၼ်ႉထိုင်ၵႅၼ်ႇမၼ်း ပေႃးၼႆၵေႃႈ လႆႈၸူးတူၺ်းၵေႃႈ ဢၼ်တီႈမႃးလၢတ်ႈၼႄၼႆႉ မၼ်းပဵၼ်ပိူၵ်ႇမၼ်း မၼ်းပဵၼ်ၽိဝ်မၼ်း ၸိူင်ႉၼၼ်ၶႃႈ။ ႁႂ်ႈပေႃးၶဝ်ႈထိုင်လွၼ်ႉထိုင်မွၼ်းမၼ်းၵေႃႈ မီးထႅင်ႈၵွၼ်ႇၶႃႈ။ ၵွပ်ႈပိူဝ်ႈဝႃႈ သြႃႇၶဝ်ၼႆႉၵေႃႈ ဢမ်ႇပိူၼ်ႈဝႃႈ ဢမ်ႇ သြႃႇၵေႃႉလႂ်ၵေႃႈယဝ်ႉၼႃႇ ပိူၼ်ႈၵေႃႈမီးၽိူၼ်မီးၶူး မီးသြႃႇသမႃး လႆႈၵႂႃႇႁဵၼ်းမႃး သွၼ်မႃး ၵေႃႈလႆႈတင်ႈၽိူၼ်ၶူး လႆႈတင်ႈၵုင်ႇသြႃႇ ႁႂ်ႈလႆႈႁဵၼ်းမႃး။ သင်ဝႃႈၶႂ်ႈႁူႉတႄႉတႄႉ ၸေးၸေးၸုင်ႇၸုင်ႇၵေႃႈ ၸူးတူၺ်းၶႃႈၼေႃႈ။ မၼ်းၵေႃႈဢမ်ႇၵၢင်ႈၵေႃႈၼႃႇ။ မိူၼ်ၸူးသြႃႇႁဝ်းၶႃႈ ႁဝ်းၶႃႈပဵၼ်သြႃႇပေႇတၢင်ႇၵေႃႈ လႆႈတၢင်ႇမိူၼ်ၵၼ်ၼႃႇ။ ၵေႃႈၵုင်ႇသြႃႇၼႆႉ ပိူၼ်ႈၵေႃႈမီးယူႇၶႃႈၼေႃႈ။ မႂ်ႇသုင်ၶႃႈ သျႄးထႅင်ႈၵေႃႉၼိုင်ႈၶႃႈယဝ်ႉၼေႃႈ။ ၵေႃႉၼႆႉၵေႃႈၸိုဝ်ႈဝႃႈ ဢဝ် မၢႆၽူင်းသွင်ဢၼ် မၢႆၽူင်းသွင်ဢၼ်ၶႃႈ။ မိူဝ်ႈၵႆႈ 97 ၵမ်းၼႆႉ ၸမ်ပဵၼ် 95 ၶႃႈၼေႃႈ။ ပေႃးထၢမ်ဝႃႈ ဢၼ်လႂ်ၶႅမ်ႉလိူဝ်ဢၼ်လႂ်ၼႃႇ ၵေႃႈၶႅမ်ႉတင်းသွင်ဢၼ်။ ၵူၺ်းၵႃႈ သင်ပဵၼ်လုင်းသြႃႇတႄႉ တေၸႂ်ႉ 95 ၼႆႉၼႃႇ၊ 95 ၼႆႉ တၢင်းလင်ပဵၼ် 95 ၼႆႉ 5 ၼႆႉ ၵဵပ်းငိုၼ်းယူႇၶႃႈ။ မၼ်းပဵၼ်သတိၼႃႇ မီးသတိ။ 099-146-5895 ၼႆၼေႃႈ။ ပေႃးၸႂ်ႉ 95 တေၶႅမ်ႉလိူဝ် 97 ၵေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ၵူၼ်းဝၼ်းဢႃးတိတ်ႉ ဢႃႇယု 24 ၼေႃႈ။ ပေႃး 24 ၵေႃႈ လႆႈသတိ ၼႂ်းဢၼ်တေၶဝ်ႈၵႂႃႇ 25 ၼႃႇ။ ၵူၼ်းဝၼ်းဢႃးတိတ်ႉ ၵူၼ်းဝၼ်းဢင်းၵၢၼ်း ၵူၼ်းဝၼ်းသဝ် ၵူၼ်းဝၼ်းရႃးႁူ မိူဝ်ႈလႂ်ဢသၢၵ်ႈ 25 ၼႆႉ ၵေႃႈလႆႈသတိမိူၼ်ၵၼ်ၼႃႇ။ ၵူၺ်းၵႃႈ ပေႃးပဵၼ်ၵူၼ်းဝၼ်းပုတ်ႉ ၵူၼ်းဝၼ်းၸၼ် ၵူၼ်းဝၼ်းသုၵ်း ၵူၼ်းဝၼ်းၽတ်း ဢမ်ႇလူဝ်ႇသတိ၊ 25 ဢမ်ႇလူဝ်ႇသတိ၊ မၼ်းမိူၼ်ၵၼ်ၶႃႈ။ ဢၼ်ၵေႃႉၼႆႉၵေႃႈ ဢသၢၵ်ႈ 24 ပီၼႆႉၼႆႉ လီယူႇၼႃႇ လီယူႇ။ ၵူၺ်းၵႃႈ ပေႃး 25 တႄႉ သတိႁေ သတိဝီႇရိယႁေၼႃႇ။ 061-796-4841 ၸႂ်ႈလႄႈၶႃႈၼႃႇ ၸႂ်ႈလႄႈၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 39 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း လီယူႇၶႃႈ။ 39 လီယူႇၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 39။ ၼႃႈႁိူၼ်းမူၼ်း ၵွပ်ႈမေႃႁၵ်ႉၼၼ်ႉၼႃႇ ၶဝ်ႈတူၺ်းလူး။ ၼႃႈႁိူၼ်းမူၼ်း ၵွပ်ႈမေႃႁၵ်ႉ။ ၸႂ်ႈ။ မၢင်ၵေႃႉၶဝ်တေမိူၼ်ႁဝ်းလႆႈႁပ်ႉသၢႆၼၼ်ႉၼႃႇ။ ပိူၼ်ႈၼႆႉႁိုဝ် လုင်းသြႃႇ သျႄးဢၼ်ဝႃႈၼၼ်ႉၼႃႇ။ ပႆႇသျႄးၼေႃႈ။ ပေႃးသျႄးၼႆ ၶိုၼ်ႈၵၼ်ၼၼ်ႉၵမ်းလဵဝ်ဢႃႈ။ ၶိုၼ်ႈၼေႃႈ။ မၼ်းတေၶဝ်ႈၼႃႈၽဵတ်ႉၼၼ်ႉၼႃႇ ၼႂ်းပသျႄးဝၢၼ်ႈၼၼ်ႉၼႃႇ။ လၵ်ႉၵၼ်မႃးၼေႃႈ။ လၵ်ႉၵၼ် လၵ်ႉၵၼ် လၵ်ႉ ၵၼ်။ တိုၼ်းမီးႁဝ်းၼေႃႈ။ ၼႃႈႁိူၼ်းမူၼ်း ၵွပ်ႈမေႃႁၵ်ႉ သျႄးထႅင်ႈၵမ်းၼႃႈ ပႆႇၶိုၼ်ႈၼႃႈ။ ၵုင်ႇမုၼ်ငဝ်းပေႃႈမႄႈ ဢၼ်ၼႆႉၵေႃႈ သျႄးထႅင်ႈၼႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ယဝ်ႉၵေႃႈ ၶမ်းၶမ်းၼႃႇ KHAM ၶမ်းၶမ်း သျႄးယဝ်ႉၶႃႈၼႃႇ။ ၸမ်ၸူးလူး ၼၢင်းၼၢင်း ၸိူဝ်းၼႆႉ။ ၶမ်းၶမ်း ၶမ်းၶမ်းၵေႃႈပဵၼ်သျႄး။ ဢူဝ်ႇၶေႇ မီး ၼၢင်းၼၢင်းလူး N တူဝ်ယႂ်ႇ NANG။ သျႄးႁဝ်းတိုၵ်ႉႁႃ ၼၢင်းၼၢင်းဢႃႈ။ ၵမ်ႈၽွင်ႈၶဝ်တေမေႃတႄႉ မေႃၼႆႉၵေႃႈ ဢီးလူၶဝ်ၸႃႉ။ ပေႃးသျႄးၼႆႉ ပဵၼ်ၼႆလူးၼႆႉ။ ပေႃးသျႄးၼႆႉ ၶိုၼ်းၼႆႉ တၢင်းႁၵ်ႉႁဝ်းဝႆႉ ပုၼ်ႈတႃႇသူၵေႃႉလဵဝ် သျႄးယဝ်ႉၼႆ ၼႆႉသျႄးတႄႉ။ သျႄးၼၼ်ႉတႄႉ။ ၼႆႉ ႁၵ်ႉတႆး ဢၼ်ၼႆႉၵေႃႈ သျႄးၶႃႈ။ ပေႃးသျႄးမၼ်းၶိုၼ်ႈၶႃႈ ပီႈၼွင်ႉႁဝ်းၶဝ် လၢႆၵေႃႉႁူႉၼႃႇ။ ႁၵ်ႉတႆးၶႃႈၼေႃႈ 094-358-4096 ႁၢမ်ႈပႆၶႃႈၼႃႇ ႁၢမ်ႈပႆၶႃႈ။ ပေႃးဝႃႈတူဝ်ငိုၼ်းၵေႃႈ ဢမ်ႇပႃးသမ်ႉ မၼ်းမီးသုၼ်တၢင်းပၢႆထႅင်ႈ သီႇတူဝ်တၢင်းပၢႆၼႆႉၼႃႇ သီႇတူဝ်တၢင်းပၢႆၼႆႉ ပေႃးပဵၼ်ၵႃးၵေႃႈ ပဵၼ်မၢၵ်ႇလေႃႉၼႃႈၵမ်းလဵဝ်ၼႃႇ။ သီႇတူဝ်တၢင်းပၢႆၼႃႇ ပေႃးပဵၼ်ၵႃးၼႃႇ ပေႃးပဵၼ်ႁေႃႈၵႃးၼႆႉ ပဵၼ်မၢၵ်ႇလေႃႉတၢင်းၼႃႈၵမ်းလဵဝ်ၼႃႇ သီႇတူဝ်တၢင်းပၢႆၼႆႉ ဢယေးယႂ်ႇသုတ်းဢႃႈ။ မိူၼ်ၸိူင်ႉႁၵ်ႉတႆးၼႆႉ ၼႂ်းသီႇတူဝ်ပၢႆသမ်ႉ မၼ်းမီးသုၼ်ၼႃႇ လီၼႃႇ ႁႃမႂ်ႇလႃႈၼႃႇ။ မၢႆၽူင်းၼႆႉ ႁႃမႂ်ႇလႃႈ ႁၵ်ႉတႆး။ ယဝ်ႉၵေႃႈ ဢႃႇယု 29 ၵိူတ်ႇဝၼ်းသဝ် ၸရေႇ 10 ပီ ၵျႃႇတေး 19 29 8 1 8 8 2 16 8 3 24 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၸူဝ်ႈဢမ်ႇလီၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 29 ၼႆႉ ဢမ်ႇလီၶႃႈ။ ဝႆႉသတိၼႃႇ ဝႆႉသတိ သတိဝီႇရိယၼႃႇ။ ႁႃတီႈလႂ်တီႈၼိုင်ႈ တီႈသလႃႇလီလီ မႄးၸူဝ်ႈမႄးၵိင်းႁေ တၢင်းႁၵ်ႉႁဝ်းဝႆႉပုၼ်ႈသူၵေႃႉလဵဝ် 0946262155။ မၼ်းမီးသွင်ၼိုင်ႈၶႃႈဢေႃႈ။ ပေႃးမီးသွင်ၼိုင်ႈၼႆ လႅၵ်ႈၵၼ်ၼႃႇ လႅၵ်ႈႁႃမႂ်ႇၵၼ်ၼႃႇ။ ပေႃးဝႃႈၶႂ်ႈႁူႉဝႃႈ ပွင်ႇသင်ၼႆၵေႃႈ တူၺ်းၶိုၼ်းတၢင်းလင်ၼႃႇ။ တၢင်းလင်ၼႆႉ လၢတ်ႈမႃးၶႃႈ လၢတ်ႈလၢႆပွၵ်ႈၵေႃႈဝႃႈ 21 ပွင်ႇသင် 31 ပွင်ႇသင် 67 ပွင်ႇသင် 18 ပွင်ႇသင်ၼႆၼႃႇ။ တူၺ်းၶိုၼ်းတၢင်းလင်ၼႃႇ။ ၵႂႃႇၽုၺ်ႇတူၺ်းၶိုၼ်းတၢင်းလင်ဢႃႈ လၢတ်ႈၵူႈဝၼ်းၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ တူဝ်ၼပ်ႉၼႆႉၼႃႇ ပေႃးတူဝ်လဵဝ် တူဝ်လဵဝ်ၼႆႉၵေႃႈလီ တူဝ်ၼပ်ႉၼႆႉၼႃႇ ပေႃးထႅမ်မႃးတူဝ်လဵဝ် တူဝ်ၵဝ်ႈၼႆႉၼႃႇ ၵဝ်ႈၼႆႉပဵၼ်ၵျိူၵ်ႈၼႃႇ လီၼႃႇ ဝႃႈၼႆ။ ပေႃးတူဝ်လဵဝ်ၼႆႉ လီၵူႈတူဝ်ၼႃႇ ဢမ်ႇဝႃႈတူဝ်ပႅတ်ႇ ဢမ်ႇဝႃႈတူဝ်ၵဝ်ႈ ဢမ်ႇဝႃႈတူဝ်ႁူၵ်း မၼ်းတိုၼ်းလီၵူႈတူဝ်ၶႃႈ။ ၵူၺ်းၵႃႈ ပေႃးမႃးပွင်ၵၼ်သွင်တူဝ် သွင်တူဝ်ၼႆႉၼႃႇ မၼ်းတီႈပွင်လႅၵ်ႈၵႂႃႇၵမ်းလဵဝ် တီႈပွင်လႅၵ်ႈၵႂႃႇၵမ်းလဵဝ်။ ပေႃးတူဝ်လဵဝ်လႆႈ ၸႂ်ႉႁၢင်ႈဢမ်ႇလႆႈလႃႈၼႃႇ မၼ်းတွင်ႈပဵၼ်သွင်တူဝ်။ မိူၼ်ႁဝ်းဢဝ်ၼိဝ်ႉမိုဝ်းႁဝ်းၼိဝ်ႉလဵဝ်ၼႆႉ ဢဝ်ၼိဝ်ႉလဵဝ်ၼႆႉ မၼ်းၸၢင်ႈယိပ်းၵိၼ်တႄႉ။ ပေႃးမီးသွင်ၼိဝ်ႉၼႆႉ ႁဝ်းယၵ်ႉၼႆႉ ယၵ်ႉၵိၼ် ယၵ်ႉၵိၼ် ယၵ်ႉၵိၼ်ၼႆႉ ယၵ်ႉ ပေႃးယၵ်ႉပိူၼ်ႈၵေႃႈၸဵပ်းဢႃႈ၊ ပေႃးယၵ်ႉၵိၼ်ၽၵ်းၵေႃႈလႆႈၵိၼ်ဢႃႈ သွင်ၼိဝ်ႉၼႆႉၼႃႇ။ ပေႃးသၢမ်ၼိဝ်ႉၼႆႉ သမ်ႉၶႅၼ်းလႆႈၼမ်ဢႃႈ၊ ပေႃးသီႇၼိဝ်ႉၼႆႉ ၶႅၼ်းလႆႈၼမ်ဢႃႈ၊ မၼ်းပဵၼ်ၵူႈ ပဵၼ်ၵူႈဝႆႉၶႃႈၼႃႇ။ ၼႂ်းဢၼ်တူဝ်ၼပ်ႉဢၼ်ႁဝ်းၸႂ်ႉၼႆႉၵေႃႈ ပေႃးပဵၼ်တူဝ်ငိုၼ်းၼႆႉ သွင်ၵူႈၼႃႇ။ ပေႃးဝႃႈတူဝ်သၢမ်တင်းတူဝ်ႁူၵ်းမႃးၸပ်းၵၼ်ၼႆႉ ပဵၼ်ငိုၼ်းၵမ်းလဵဝ်၊ မီးငိုၼ်းၵမ်းလဵဝ်။ သၢမ်တင်းႁူၵ်း ႁူၵ်းတင်းသၢမ် ၼၼ်ႉၼႃႇ။ မိူၼ်ႁဝ်းဢဝ်ၼိဝ်ႉမိုဝ်းသွင်ၼိဝ်ႉၼႆႉ ၵိပ်ႇၵိၼ်လႄႈဝႃႈ သွင်ၼိဝ်ႉ။ ပေႃးထႅင်ႈသွင်ၼိဝ်ႉ မၼ်းပွင်ႇႁိုဝ်ၼႆၼႆႉ 36 ၵေႃႈမီးဢႃႈ 24 ၵေႃႈမီးဢႃႈ ၼႆႉ ၼိုင်ႈၶႅၼ်းလီဢႃႈၼႃႇ။ 36 ၵေႃႈမီး 24 ၵေႃႈမီး ၼိုင်ႈၶႅၼ်းလီဢႃႈ ပဵၼ်တူဝ်ငိုၼ်းၼင်ႇၵၼ်ၶႃႈ။ 24 ၵေႃႈငိုၼ်း 36 ၵေႃႈငိုၼ်း 63 ၵေႃႈငိုၼ်း 42 ၵေႃႈငိုၼ်းၼႃႇ ပဵၼ်တူဝ်ငိုၼ်းဢႃႈ။ ၼၼ်ႉၼႃႇ ပိူၼ်ႈႁွင်ႉတူဝ်ငိုၼ်း။ 24 ၵေႃႈမီး 36 ၵေႃႈမီး 78 ၵေႃႈမီး ၼၼ်ႉၼႃႇ ပိူၼ်ႈႁွင်ႉတူဝ်ငိုၼ်း။ တူဝ်ငိုၼ်းလၢႆလၢႆ သၢမ်ၵူႈဢႃႈ ၵမ်းၼႆႉၼႃႇ။ ပေႃးတူဝ်ငိုၼ်းလၢႆလၢႆ မီးသၢမ်ၵူႈဢႃႈ ၶႅမ်ႉၼႃႇဝႃႈ ၼႂ်းၼမ်ႇပၢတ်ႈၽူင်းႁဝ်းၼႃႇ တူဝ်ငိုၼ်းမၼ်း။ ၵူၺ်းၵႃႈ ပေႃးပႃးႁႂ်ႈၵူႈၵေႃႈလႆႈဝႃႈၼႃႇ မီး 24 ၵေႃႈလႆႈ မီး 36 63 ၵေႃႈလႆႈ မီး 78 87 ၵေႃႈလႆႈ မၼ်းပဵၼ်တူဝ်ငိုၼ်းဢႃႈ။ ဢမ်ႇၼၼ်ၵေႃႈ 15 51 ပဵၼ်ၵူႈဢၼ်မႅၼ်ႈၵၼ်။ ၵူတ်းသျႄးၶႃႈၼႃႈ ၵူတ်းသျႄးၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ ဢီႈသင်ၶႃႈ။ လႄႈၵေႃႈၼႆႉ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းယူႇ ပႆႇတၼ်းၵႂႃႇတွၵ်ႇတူၺ်းဢေႃႈ။ ဢဝ်ၶႃႈ ဢဝ်ၶႃႈ ဢဝ်ၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ပေႃးဝႃႈ တေႃႈလဵဝ်ၼႆႉ ၵူၼ်းသျႄးၵေႃႈဢမ်ႇမီးၼႃႇၶႃႈ ၵေႃႈဢမ်ႇၸၢင်ႈႁေႃးပၼ်ၶႃႈ တေလၢတ်ႈၵႂႃႇတၢင်ႇမဵဝ်း။ ပေႃးသူၸဝ်ႈၶႂ်ႈလႆႈပပ်ႉလိၵ်ႈၼႃႇ ၵေႃႈသင်ႇမႃး ၶႃႈတေသူင်ႇပၼ်ၼႃႇ သူင်ႇတၢင်းပႆသၼီးပၼ်။ မၢင်ၵေႃႉၵေႃႈၶႂ်ႈလႆႈ ဢမ်ႇႁူႉတေၵႂႃႇသိုဝ်ႉၵႃႈလႂ်လိၵ်ႈတႆးၼႃႇ ၶႂ်ႈၽွင်ႈၶႂ်ႈဢၢၼ်ႇလိၵ်ႈတႆး မိူၼ်ၸိူင်ႉၼင်ႇ ပေႇတၢင်ႇႁေႃးတေႃႇၸူဝ်ႈၼႆၵေႃႈမီး မႁႃႇပုတ်ႈတႅင်ႇၼႆၵေႃႈမီး ဢမ်ႇၼၼ်ၵေႃႈ ၵႂၢမ်းဝႆႈၽြႃး ၸိူဝ်းၼႆႉၵေႃႈမီးၼႃႇ။ ပေႃးၶႂ်ႈလႆႈ သင်ဝႃႈၶႂ်ႈလႆႈပပ်ႉလိၵ်ႈတႆးႁဝ်း တႃႇတေၵႂႃႇဢၢၼ်ႇတူၺ်း ဢမ်ႇၼၼ်ၵေႃႈ ပပ်ႉတူၺ်းမၢႆၽူင်း ၶႂ်ႈသိုဝ်ႉပပ်ႉႁေႃးတူၺ်းႁင်းၵူၺ်းၼႆၵေႃႈလႆႈၶႃႈ။ ၶႃႈတေသူင်ႇပႆသၼီးပၼ် ယူႇၵုင်းထဵပ်ႈၵေႃႈလႆႈ ယူႇၵဵင်းမႆႇ ယူႇၵုင်းထဵပ်ႈ ယူႇၶျူၼ်းပူႇရီႇ ယူႇႁၢတ်ႇယႂ်ႇ လႆႈၵူႈတီႈ ၶႃႈတေသူင်ႇပႆသၼီးပၼ်။ ပေႃးဝႃႈၵေႃႉလႂ်ၶႂ်ႈလႆႈပပ်ႉလိၵ်ႈတႆးၵူႈမဵဝ်းမဵဝ်းၵေႃႈမီး ဢမ်ႇၼၼ်ၵေႃႈ ၶႂ်ႈလႆႈမၢႆၽူင်းလီလီၼႃႇ ၶႂ်ႈလႆႈမၢႆၽူင်း ၶႂ်ႈလႆႈႁႂ်ႈမီးငိုၼ်းၼေႃႈ ပေႃႈသြႃႇၼႆၵေႃႈ တေသူင်ႇပၼ်လႆႈ မၢႆၽူင်းမီးငိုၼ်းမီးၶမ်း။ ဢမ်ႇၼၼ်ၵေႃႈ ၶႂ်ႈလႆႈမၢႆၽူင်းတၢင်းႁၵ်ႉလီ မဵတ်ႉတႃႇလီၼႆၵေႃႈလႆႈ ဢမ်ႇၼၼ်ၵေႃႈ ၶႂ်ႈလႆႈမၢႆၽူင်းမီးပိင်ႇၺႃႇ ႁဵၼ်းလိၵ်ႈယူႇ ၶိုၼ်ႈ ၵศน. ယူႇ ႁဵၼ်းလိၵ်ႈယူႇ ၶႂ်ႈမေႃပိင်ႇၺႃႇၼႆၵေႃႈလႆႈ။ ပေႃးပဵၼ်ၵူၼ်းယိင်း ၵႂႃႇသွၼ်ယဵပ်ႉၶူဝ်းၼၢၼ်းမေႃ ၵႂႃႇသွၼ်ႁဵတ်းလၢၼ်ႉသိူမ်သူၺ်ၼၢၼ်းမေႃ ပိင်ႇၺႃႇဢမ်ႇတူၼ်ႈတွၼ်းၼၼ်ႉ သိုဝ်ႉမၢႆၽူင်းဢၼ်မီးပိင်ႇၺႃႇသႂ်ႇၼႆၵေႃႈလႆႈၼေႃႈ။ ဢေႃႈၶႃႈ မီးထႅင်ႈၵေႃႉၶႃႈ ပီႈၼွင်ႉသျႄးမႃးၶႃႈၼေႃႈ။ ဢေႃႈ ႁၵ်ႉတႆးၼႃႇ မႃးထၢမ်ထႅင်ႈဢၼ်ၵႃႈ မိူဝ်ႈၵႆႈၵေႃႈသျႄးဢဝ်ၼႃႇ ၸူမ်းတႄႉတႄႉ 080 350 5537။ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ ဢမ်ႇလီသေဢိတ်းၶႃႈ ဢၼ်ၼႆႉတႄႉ ဢမ်ႇလီသေဢိတ်းၶႃႈ ဢဝ်ပႅတ်ႈႁႂ်ႈလႄႈၼႃႇ။ ဢႃႇယု 27 ၵိူတ်ႇဝၼ်းပုတ်ႉၼႆႉၼႃႇ ဢႃႇယု 27 ၵိူတ်ႇဝၼ်းပုတ်ႉ 8 3 24 မီးသၢမ်ၼေႃႈ ၼိုင်ႈ သွင် သၢမ် ဢဝ်လႆႈယူႇၶႃႈဢေႃႈ။ ၶႂ်ႈလႆႈပပ်ႉလိၵ်ႈတြႃးၵေႃႈလႆႈၶႃႈဢေႃႈ။ တြႃးၵေႃႈမီးၶႃႈ ပဵၼ်ၸေး 24 ၵေႃႈမီးၶႃႈၼေႃႈ။ ၵူၼ်းဢၼ်ၵိူတ်ႇဝၼ်းပုတ်ႉ ဢသၢၵ်ႈ 27 ၼႃႇ လႆႈၶႃႈဢေႃႈ။ ၵျူဝ်းလီၶႃႈ ၵျူဝ်းလီ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၵျူဝ်းလီၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ပီၼႆႉၼႆႉၼႃႇ တေလႆႈႁူပ်ႉတႆးၵေႃႉ တႆးၵေႃႉၽၢတ်ႇၵၼ်ႁိုင်ၼႃႇ တေလႆႈၶိုၼ်းႁူပ်ႉၵၼ်ၶိုၼ်း။ တႆးၵေႃႉလီ ၸိုဝ်ႈသဵင်လီ မဵတ်ႉတႃႇလီ ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ တႆးၵေႃႉၵေႃႈၵႆႉမႃးသူႇမႃးၸႂ်း တႆးၵေႃႉၵႆႉမႃးၸူဝ်းၵႂႃႇႁဵတ်းၵၢၼ်လႆႈငိုၼ်းလီၼႃႇ ဝႆႉၸႂ်လႆႈ ဝႆႉၸႂ်တႆးၵေႃႉလႆႈ ၵွပ်ႈပိူဝ်ႈဝႃႈ ပီၼႆႉတႆးၵေႃႉပၼ်ဢၵျူဝ်း ၼႃႈတၢင်းတူၵ်းပဵၼ်ၽၢႆႇဢၼ်မီးလၢပ်ႈၼႃႇ ပေႃးၶႂ်ႈမီးလၢပ်ႈ ၵႂႃႇသိုဝ်ႉထီႇ ၵႂႃႇႁႃၵၢၼ် ၵႂႃႇႁႃငိုၼ်း ၵႂႃႇၵႃႉၶၢႆ လုၵ်ႉဢဝ်တီႈယူႇႁဝ်းၼၼ်ႉ ၵႂႃႇတၢင်းတူၵ်းသိုဝ်ႈသိုဝ်ႈ ပီၼႆႉ လၢပ်ႈႁဝ်းမီးတၢင်းတူၵ်းၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၵျူဝ်းလီၶႃႈဢေႃႈ။ ၶႂ်ႈလႆႈပပ်ႉလိၵ်ႈတြႃးၼႆၶႃႈ တြႃးၵေႃႈမီးၶႃႈဢေႃႈ တြႃး ပဵၼ်ၸေး 24 ၼႆၵေႃႈမီးၶႃႈ ပဵၼ်ၸေး 24 မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ထၢမ်လွင်ႈသင်ၶႃႈ။ ဢၼ်ၼႆႉ ပေႃႈသြႃႇယူႇၵႃႈလႂ်ၶႃႈၼႆႉ။ ပေႃႈသြႃႇမိူင်းလီ ယူႇဝတ်ႉပႃႇပဝ်ႉ ၵဵင်းမႆႇၶႃႈ။ ဢေႃႈ ယူႇဝတ်ႉပႃႇပဝ်ႉၶႃႈၼေႃႈ။ ဢေႃႈၶႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ ပေႃးဝႃႈၶႂ်ႈတူၺ်းပႆႇတၢင်ႇၵေႃႈ ၵူတ်းသျႄးႁႂ်ႈၵႂႃႇတူၺ်းၼႃႇ။ ဢေႃႈၶႃႈ ဢေႃႈၶႃႈ။ တွင်ႈတူၺ်းၾဵတ်ႉပုၵ်ႉၶႃႈ တေႃႈလဵဝ်။ ဢေႃႈ တူၺ်းဢေႃႈ။ ဢေႃႈ ပေႃးၶႂ်ႈထၢမ်ၵေႃႈ ၵူတ်းသျႄးတၢင်းၼႃႈ။ ဢေႃႈၶႃႈ ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉသျႄးဢဝ်ၶႃႈ ၵူၼ်းၵေႃႉၼႆႉသျႄးဢဝ်ၶႃႈ။ ၸိုဝ်ႈဝႃႈ လုၵ်ႈဝၼ်းသုၵ်း လုၵ်ႈဝၼ်းသုၵ်းၼႆၶႃႈၼေႃႈ။ ၵူၼ်းဝၼ်းသုၵ်း ဢႃႇယု 40 ၼႆၼေႃႈ။ 40 ၼႆႉၵေႃႈ ၵိုတ်းတူဝ် 8 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ပီၼႆႉၼႆႉ ဢမ်ႇလီၶႃႈ ၵူၼ်းဝၼ်းသုၵ်း။ ပီၼႆႉ တေလႆႈသတိ လွင်ႈယူႇလီၵိၼ်ဝၢၼ် လွင်ႈပၢႆးယူႇလီ တႄႉတႄႉ ၵမ်းလဵဝ်ၼႃႇ။ တႄႉတႄႉ တႄႉတႄႉ ဢၼ်ၼၼ်ႉ မိူဝ်ႈသြႃႇၸိၼ်းသေဝႃႈ ၽၼ်းထူင်း ၽၼ်းထူင်း ဝႃႈတႄႉတႄႉ ဢၼ်ၼၼ်ႉၼႃႇ။ ဢဝ်ၸႂ်သႂ်ႇတႄႉတႄႉ တူၺ်းၶိုၼ်းတူဝ်ၸဝ်ႈၵဝ်ႇတႄႉတႄႉ လွင်ႈယူႇ လွင်ႈၵိၼ် လွင်ႈၵႂႃႇ လွင်ႈပႆ လွင်ႈႁဵတ်း လွင်ႈသၢင်ႈ ဝႆႉသတိတႄႉတႄႉ ပီၼႆႉၼႃႇ ဝႆႉသတိတႄႉတႄႉ လွင်ႈယူႇလီၵိၼ်ဝၢၼ် လွင်ႈပၢႆးယူႇလီၶႃႈ လႆႈသတိၼေႃႈ။ ဢမ်ႇပေႃးၶႅမ်ႉၶႃႈၼေႃႈ ႁႂ်ႈဢဝ်ၸႂ်သႂ်ႇလွင်ႈပၢႆးယူႇလီ ၸင်ႇၵွႆႈၶႅမ်ႉၶႃႈ။ ထိူဝ်ပဵၼ်ႇပႆ ၵူၼ်းဝၼ်းၸၼ် ဢႃႇသၢၵ်ႈ 19 ၼႆၶႃႈၼေႃႈ။ ဢႃႇသၢၵ်ႈ 19 8 2 16 မီး 3 1 2 3 လီၶႃႈဢေႃႈ။ ၵူၼ်းဝၼ်းၸၼ် ဢႃႇသၢၵ်ႈ 19 ၼႆႉ ပီၼႆႉၼႆႉ လႆႈၵေႃႉႁၵ်ႉ ၵေႃႉႁၵ်ႉ လႆႈတႄႉတႄႉၵမ်းလဵဝ်ၶႃႈ။ သင်ဝႃႈမီးယဝ်ႉၼႆၵေႃႈ တေမီးလုၵ်ႈၶႃႈ ပီၼႆႉ တေလႆႈလုၵ်ႈၼႃႇ လုၵ်ႈလီလၢင်းမျၢတ်ႈ တေမႃးတႄႇ ၶမ်းၵေႃႈတေလႆႈ ငိုၼ်းၵေႃႈတေလႆႈၶႃႈ ငိုၼ်းၶမ်းတေလႆႈလီၶႃႈၼႃႇ။ လၢပ်ႈလီၶႃႈဢေႃႈ။ ၵူၼ်းဝၼ်းၸၼ် ဢႃႇသၢၵ်ႈ 19 ၼႆႉ လၢပ်ႈလီ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူတ်းသျႄးၶႃႈၼႃႇ ပေႃးဢမ်ႇသျႄး ဢမ်ႇတူၺ်းၶႃႈၼေႃႈ။ ၵူတ်းသျႄးဢွၼ်တၢင်းၶႃႈၼေႃႈ။ ဢၼ်ၵူတ်းသျႄးႁႂ်ႈၶႃႈ။ ၵၢၼ်သျႄးၼႆႉၵေႃႈ မိူၼ်ၵူႈတၢင်ႇၵုင်ႇသႅင် ၶႃႈတေလၢတ်ႈၼႄလွင်ႈတူဝ်ထူပ်းၶႃႈ။ ၵူၼ်းၵေႃႉၼိုင်ႈၼႃႇ မၼ်းၸိုဝ်ႈဝႃႈ ၸၢႆးၼုၼႃႇ။ ၵူၼ်းၵေႃႉၼိုင်ႈ မၼ်းၸိုဝ်ႈဝႃႈ ၸၢႆးၼု။ မၼ်းၼႆႉမီး ၵူၼ်းထႆးပိူၼ်ႈဝႃႈ မီးဢူင်းၼႂ်းတူဝ်မၼ်းၼႆဝႃႇ။ ပႃႈတႆးႁဝ်းၵေႃႈဝႃႈ ဢၼ်မၼ်းပဵၼ်ၵူၼ်းဢၼ် ႁူႉဝႆႉ ၽႂ်လႂ်တေပဵၼ်ႁိုဝ် ၽႂ်လႂ်တေပဵၼ်သင် မၼ်းႁူႉ။ တူဝ်မၼ်းတေပဵၼ်သင် မၼ်းၵေႃႈႁူႉဢႃႈ။ ၼႂ်းတူဝ်ၼႆႉ ႁူႉတႃႇသေႇ။ မၼ်းမိူၼ်ၸိူင်ႉသရႃႇၼၼ်ႉၼႃႇ ၼႃႇ။ ၵမ်းၼႆႉ ပိူၼ်ႈၸူးတူၺ်းဝႃႈ ပိူၼ်ႈၸူးတူၺ်း မၼ်းၵေႃႈႁဵတ်းၵၢၼ်ၵႃႈလႂ်ၵေႃႈ ပိူၼ်ႈၸူးတူၺ်းတီႈၼႆႈ။ မၼ်းတၵ်ႉမၢၼ်ႇၼႃႇၶႃႈ။ ပေႃးတၵ်ႉၼႆ မၢၼ်ႇၼႃႇ ပိူၼ်ႈၸူးတူၺ်းတီႈၼႆႈ ပိူၼ်ႈၵေႃႈပၼ်ငိုၼ်းမၼ်းတီႈၼႆႈ။ ၵမ်းၼႆႉမၼ်း ပေႃးမၼ်းတူၺ်းၼိုင်ႈပွၵ်ႈ မၼ်းလႆႈၵႂႃႇၼွၼ်း 3 ဝၼ်းၶႃႈ။ ပေႃးမၼ်းတူၺ်းပၼ်ပိူၼ်ႈပွၵ်ႈၼႆႉ မၼ်းၵႂႃႇၼွၼ်း 3 ဝၼ်း။ ဢၼ်ၼႆႉပဵၼ်ဢၼ်တႄႉၶႃႈ ၸိုဝ်ႈဝႃႈ ၸၢႆးၼု မၼ်းပႆႇတၢႆၶႃႈ။ တေႃႈလဵဝ်ၼႆႉ တူဝ်မၼ်းတေႃႈတိုၵ်ႉမီးၶႃႈ ၼႃႇ တိုၵ်ႉၼုမ်ႇတိုၵ်ႉၼႅၼ်ႈယူႇ။ ပေႃးဝႃႈၽူႈလႂ်ၽႂ်ၶႂ်ႈမႃးႁၼ်တူဝ်ထူပ်း ဝႃႈၵေႃႉၼႆႉတၵ်ႉမၢၼ်ႇၼႃႇ ၸႂ်ႈတႄႉၵမ်းလဵဝ်ၶႃႈ တၵ်ႉမၢၼ်ႇၼႃႇ။ ၵူၺ်းၵႃႈ ပေႃးတူၺ်းပိူၼ်ႈၵေႃႉၼႆႉ ၼွၼ်း 3 ဝၼ်းၶႃႈ။ ႁဵတ်းလႄႈတၵ်ႉမၢၼ်ႇၼႆႉ ပေႃႈထဝ်ႈမၼ်းၼႆႉပဵၼ်သရႃႇ။ မိူဝ်ႈပေႃႈထဝ်ႈပႆႇတၢႆၼႆႉ ပေႃႈထဝ်ႈသၢင်ႈပၼ်ဢၢင်းဢႃႈ လႆႈၵိၼ်ဢၢင်းဝႆႉ။ ယဝ်ႉၵေႃႈ ပေႃႈထဝ်ႈၵႆႉပဝ်ႇၼမ်ႉႁႂ်ႈပၼ်ၵိၼ်ဝႆႉ။ မၼ်းလႆႈၶူးပေႃႈထဝ်ႈမီးဝႆႉၼႂ်းတူဝ်ၵႃႈ ၵူၺ်းၵႃႈမၼ်းလႆႈႁပ်ႉ။ ပေႃးတူၺ်းပႆတၢင်ႇပၼ်ပိူၼ်ႈၼႆႉ မၼ်းထႅင်ႈ 3 ဝၼ်းၼႆႉ မၼ်းလုၵ်ႉလႆႈၶႃႈ။ ၼွၼ်းဢႄႉပႄႉဝႆႉ ၼွၼ်းၸပ်းၽႃႈ ၸပ်းမွၼ်ဝႆႉၵမ်းလဵဝ် မၼ်းလုၵ်ႉလႆႈ။ ၵူၼ်းထႆးၼႆႉ ပိူၼ်ႈဝႃႈ ၽလင်းမၼ်းဢွၼ်ႇၽေးၼႆ ပေႃးၵႂၢမ်းထႆးၼႃႇ။ ပေႃးတႆးႁဝ်းၵေႃႈဝႃႈ တိၼ်မိုဝ်းၼႆႉ ဢွၼ်ႇဢႄႉလႄႈပႄႉ ယုၵ်ႉၵေႃႈဢမ်ႇလႆႈဢႃႈ၊ တိၼ်ၵေႃႈယုၵ်ႉဢမ်ႇၶိုၼ်ႈ မိုဝ်းၵေႃႈယုၵ်ႉဢမ်ႇၶိုၼ်ႈဢႃႈ၊ တူဝ်ၵေႃႈယုၵ်ႉဢမ်ႇၶိုၼ်ႈဢႃႈ။ တူၺ်းပၼ်ပိူၼ်ႈပွၵ်ႈၼွၼ်း 3 ဝၼ်း တူၺ်းပၼ်ပိူၼ်ႈပွၵ်ႈၼွၼ်း 3 ဝၼ်းဢႃႈ။ ပေႃးယူႇယူႇ မၼ်းၵေႃႈမႃးလၢတ်ႈလုင်းသြႃႇဝႃႈ လုင်းသြႃႇမိူင်းလီ ႁဵတ်းသင်ႁဝ်းၼႆႉပဵၼ်ၸိူင်ႉၼၼ်လႃႇ။ ပေႃးႁဝ်းၵႂႃႇယူႇၵႃႈလႂ် ပိူၼ်ႈၵေႃႈသမ်ႉၵျိူၵ်ႈမႃးထၢမ်မႃးတူၺ်းႁဝ်းတိၵ်းတိၵ်း။ ပေႃးပိူၼ်ႈတူၺ်း ပိူၼ်ႈၵေႃႈပၼ်ငိုၼ်းႁဝ်းတႃႇသေႇ။ ပေႃးႁဝ်းတူၺ်း ႁဝ်းသမ်ႉလႆႈမိူဝ်းၶၢမ်ႇဝေႇတၼႃႇၼၼ်ႉ 3 ဝၼ်း တၢင်ႇၵႆလုၵ်ႉလႆႈၼႆ ပဵၼ်ယွၼ်ႉဢီႈသင်ဢႃႈ။ ႁဝ်းၵေႃႈလၢတ်ႈဝႃႈ ၼၼ်ႉၼႃႇ ၵူၼ်းဢမ်ႇမီးၽိူၼ်ၶူးၼႆႉ တူၺ်းဢမ်ႇလႆႈ။ ၵူၼ်းဢမ်ႇမီးၽိူၼ်ၶူး တူၺ်းဢမ်ႇလႆႈ။ ပိူၼ်ႈမီးၶူးမီးဝႃး ပေႃးၵႂႃႇတူၺ်းၼႆႉ ပဵၼ်ၸိူင်ႉၼၼ်ၼႃႇ။ ပေႃးဢမ်ႇသုမ်ႁပ်ႉၶူး တူၺ်းဢမ်ႇလႆႈ။ ၵူၼ်းဢၼ်ႁပ်ႉၶူးယဝ်ႉ ပေႃးၵႂႃႇတူၺ်းပၼ်ပိူၼ်ႈ ပေႃးပိူၼ်ႈဢမ်ႇတၢင်ႇၵုင်ႇသေ ၵေႃႈၶိူၵ်ႈမိူၼ်ၵၼ်ၼႃႇ ၼႃႇ ၵေႃႈၶိူၵ်ႈမိူၼ်ၵၼ် ၶိူၵ်ႈတူဝ်သရႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပေႃႈမႄႈပီႈၼွင်ႉၶဝ် ႁူႉပွင်ႇဝႆႉဝႃႈ ပိူၼ်ႈပဵၼ်သရႃႇၼႆႉ ပေႃးႁဝ်းၵႂႃႇၸူးတူၺ်းၼႆႉ တင်းၵေႇတင်းၼမ် တေလႆႈတၢင်ႇၵုင်ႇသေၶႃႈ ပေႃးႁဝ်းၵႂႃႇၸူးတူၺ်း ၼႃႇ။ ၼႆႉ ႁႂ်ႈပေႃႈမႄႈပီႈၼွင်ႉၶဝ် ပွင်ႇၸႂ်ၵႂၢမ်းၶေႃႈၼႆႉ ႁႂ်ႈပွင်ႇၸႂ်သေၵမ်းၶႃႈ။ မိူဝ်ႈလဵဝ် ဢၼ်တီႈၶႃႈႁဝ်းၶတ်းၸႂ်ယွၼ်း ႁႂ်ႈပေႃႈမႄႈပီႈၼွင်ႉၶဝ် သျႄးႁႂ်ႈၵွၼ်ႇၼႃႇ သျႄးႁႂ်ႈၵွၼ်ႇၼႃႇ။ မိူဝ်ႈၵႆႈၵေႃႈ ၶႃႈလၢတ်ႈဝႃႈ ပေႃးသျႄးၼႆႉ သျႄးသႃႇထႃႇရၼ မၼ်းတေၶိုၼ်ႈမႃးတီႈၸိုဝ်ႈႁဝ်းၼၼ်ႉ ၶိုၼ်ႈမႃးပဵၼ်တုမ်ႇဝႆႉၸိူင်ႉၼႆ။ မၼ်းမီးထႅင်ႈတူဝ်လိၵ်ႈထႆးထႅင်ႈသွင်တူဝ် ၽူႈသျႄးၼႆ မၼ်းၶိုၼ်ႈမႃးၸွမ်းၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် ၶႃႈႁဝ်းယွၼ်းႁႂ်ႈၽိုၵ်းဢဝ်ၶႃႈ။ ၽႂ်ၵေႃႈဢမ်ႇလုၵ်ႉမိူင်းမေႃမႃးသေၵေႃႉ ၶႃႈၵေႃႈဢမ်ႇမေႃ ၵူႈပွၵ်ႈၶႃႈဢမ်ႇမေႃ ၶႃႈၵေႃႈထၢမ်ပိူၼ်ႈတိၵ်းတိၵ်း ႁဵတ်းႁိုဝ် သျႄးၼႆႉ မီးၵူၼ်းထၢမ်ၶဝ်ႈမႃးဝႃႈ ႁဝ်းဢမ်ႇႁူႉတီႈပွင်ႇဢႃႈ သျႄးၼႆႉ ႁဵတ်းႁိုဝ်သျႄးၼႆ ထၢမ်ပိူၼ်ႈၼႃႇ ထၢမ်ၵူၼ်းယူႇၸမ်ႁဝ်းၼႃႇ။ ပေႃးသူဢမ်ႇသျႄး ၼၼ်ႉလီ သျႄးႁႂ်ႈၵႆႉထၢမ်ၼႃႇ။ ပေႃးသူၸဝ်ႈတူၺ်း ၵူႈၵေႃႉၵူႈၵေႃႉ ဢၼ်သူၸဝ်ႈႁဵတ်းၵေႃႉၵၼ်ၼၼ်ႉၼႃႇ သူၸဝ်ႈၵေႃႈတေႁၼ်ဢွၵ်ႇဝႆႉ ၵူၼ်းသႅင်ၼၼ်ႉ ပဵၼ်ၸိူင်ႉႁိုဝ်ဝႆႉၼႆၼႃႇ။ ၵူၼ်းသႅင်ပဵၼ်ၸိူင်ႉႁိုဝ်ဝႆႉ။ မိူၼ်ၸိူင်ႉၼင်ႇ ၼမ်ႉဝၢၼ်ၼႆႉၶႃႈၼႃႇ၊ ၼမ်ႉဝၢၼ်ၼႆႉ မၼ်းသႄႇယဝ်ႉၼႆၵေႃႈ တေၶိုၼ်ႈမႃးပဵၼ်တုမ်ႇဝႆႉၶႃႈ၊ ၽူႈသႄႇၼႆၶႃႈၼေႃႈ။ တီႈၼမ်ႇပၢတ်ႈၽူင်းမၼ်းပဵၼ် 091 4399 859 ၼႆၶႃႈၼႃႇ။ ပေႃႈမႄႈပီႈၼွင်ႉႁဝ်း တူၺ်းၸိူင်ႉၼႆၶႃႈ။ ၸိုဝ်ႈႁွင်ႉဝႃႈ เธอเปลี่ยนไป ၼႆႉၼႃႇ ဢၼ်ၼႆႉၵေႃႈ ပႆႇလီၶႃႈ။ ဢၼ်ၼႆႉ ဢၼ် 094 897 274 ၼႃႇ ပႆႇလီၶႃႈ။ ႁႃမႂ်ႇၼႃႇ ႁႃမႂ်ႇ။ ၶႃႈၵေႃႈ ၶႂ်ႈတူၺ်းႁႅင်းယဝ်ႉၼမ်ၼမ်ဢႃႈ ပေႃႈမႄႈပီႈၼွင်ႉၶဝ် ၶတ်းၸႂ်ၼႃႇ။ သျႄးႁႂ်ႈၼႆၵႃႈ ပေႃးသျႄးႁႂ်ႈၼႆတႄႉ ၶႃႈၸူမ်းၼႃႇ ၼႃႇ ၸူမ်းတႄႉတႄႉၶႃႈ။ ၸိုဝ်ႈဝႃႈ ၸႃႇလိင်ႇ ၼႆၶႃႈၼေႃႈ။ ၼႆႉလႄႈ ၸႃႇလိင်ႇၼႆႉ သျႄးတႄႉၶႃႈ ၼႆႉၶႃႈ 083 993 5882 ၼႆၼေႃႈ။ ၸႃႇလိင်ႇၼႆႉ ၸႃႇလိင်ႇၼၼ်ႇတႃႇ ၼႆၶႃႈၼေႃႈ။ ၼႆႉတႄႉ သျႄးၵေႃႈသျႄး မၢႆၽူင်းၵေႃႈၶႅမ်ႉၼေႃႈ။ ၸႂ်ႉၸိူင်ႉၼႆလႄႈၶႃႈ ၼႃႇ။ ပေႃး ၸႃႇလိင်ႇ ၽိုၵ်းၼင်ႈသမႃႇထိၼႃႇ၊ ပေႃးၽိုၵ်းၼင်ႈ ၼိုင်ႈၵမ်းၼႆႉ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ႁႂ်ႈၵၼ်ႈဝႆႉ လႄႈၵေႃႈပွႆႇဢွၵ်ႇဢႃႈ။ ပေႃးထူၺ်ႈၸႂ်ၶဝ်ႈၼႆ ႁႂ်ႈတွင်ႉႁဝ်းၼႆႉ ပွင်ၶိုၼ်ႈ မိူၼ်ၸိူင်ႉမၢၵ်ႇပွင်လူမ်းၼၼ်ႉ။ ပေႃးႁဝ်းပွႆႇဢွၵ်ႇလူမ်းၼႆၵေႃႈ ႁႂ်ႈၽႅပ်ႈလူင်းၵႂႃႇ။ ပေႃးထူၺ်ႈၸႂ်ၶဝ်ႈ ႁႂ်ႈပွင်ၶိုၼ်ႈမႃး၊ ပေႃးထူၺ်ႈၸႂ်ဢွၵ်ႇ ႁႂ်ႈၽႅပ်ႈလူင်းၵႂႃႇၼႆ။ ၼိုင်ႈဝၼ်းၼႆႉ ထူၺ်ႈၸႂ်ႁႂ်ႈသၢမ်ၵမ်း ႁႃႈၵမ်းၼႃႇ။ ၼိုင်ႈဝၼ်းၼႆႉ ၼိုင်ႈဝၼ်းၼႆႉ ၼင်ႈသမႃႇထိ 5 မိၼိတ်ႉ 10 မိၼိတ်ႉၼႃႇ ၸၢင်ႈပွၵ်ႈထီႇၼႃႇ။ ၵူၼ်းဢၼ်မၢႆၽူင်းမီးတူဝ်ၵဝ်ႈသွင်တူဝ်ၼႆႉၼႃႇ ၵႆႉၵႆႉတၵ်ႉမၢၼ်ႇ ၵႆႉၵႆႉၵၢမ်ႇလီ။ ဢဝ်ၶႃႈ ယိၼ်းၸူမ်းၶႃႈၼႃႇ ၸႂ်ႉလႆႈဢဝ်ၶႃႈ။ ၸိုဝ်ႈႁွင်ႉဝႃႈ ၸႃႇလိင်ႇၼႆႉၶႃႈၼႃႇ မၢႆၽူင်းလီၶႃႈ ၸႂ်ႉလႆႈ။ မီးမႃးထႅင်ႈၵေႃႉၶႃႈၼႃႇ မႃးသျႄးပၼ်ႁဝ်းၶႃႈ ယိၼ်းၸူမ်းၶႃႈ။ ၸႂ်လူႇၼႆၶႃႈၼႃႇ ၸႂ်လူႇၶႃႈ။ ဢဝ်ၶႃႈ ၼႆႉၵေႃႈ ဢႃႇယု 53 ၼႃႇ ဢႃႇယု 53 ဝၼ်းၵိူတ်ႇၶႃႈ လိုမ်းၶဵၼ်ၶႃႈ ၶဵၼ်ဝၼ်းၵိူတ်ႇမႃးတူၺ်းၶႃႈ။ ဢၼ်ၼႆႉၵေႃႈ မႃးထႅင်ႈၵေႃႉၶႃႈ သျႄးပၼ်ယဝ်ႉၶႃႈ ၼႆၼေႃႈ 063 406 0716 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ ၼႂ်းပီၼႆႉၵေႃႈ တေမီးလွင်ႈႁေႃးၵႂႃႇ လွင်ႈဝၼ်းလႂ်ဝၼ်းၼၼ်ႉ တေပဵၼ်ၸိူင်ႉႁိုဝ်ၼႆၵေႃႈ တေမီးယူႇၼႃႇ။ ပႂ်ႉပၼ်ဢဵၼ်ပၼ်ႁႅင်းၵၼ်ၼေႃႈ။ ပေႃးဝႃႈ မႃးဢွၵ်ႇလၢႆးၵၢၼ်ၼႆၵေႃႈ တေဢုပ်ႇလွင်ႈ သြႃႇၸိၼ်းသေ တေႁေႃးလွင်ႈႁိူၼ်းယေး လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ ပၢႆးမၢၵ်ႈမီး ယဝ်ႉၵေႃႈ ၶႃႈၵေႃႈ တေမႃးတူၺ်းမၢႆၽူင်း ယဝ်ႉၵေႃႈ တူၺ်းၵျူဝ်ႇတူၺ်းၵိင်း ၸိူဝ်းၼႆႉၵေႃႈ မိူၼ်ၼင်ႇႁဝ်းၶႃႈ ယၢမ်ႈလၢတ်ႈ ပေႃးတေဢွၵ်ႇလၢႆးၵၢၼ်ၼၼ်ႉၶႃႈၼႃႇ ၵူတ်းသျႄးႁေၼႃႇ ပေႃးၵူတ်းသျႄး ႁဝ်းၶႃႈတေတူၺ်းပၼ်ယူႇၼေႃႈ။ သင်ဝႃႈပႆႇမေႃၼႆၵေႃႈ ၽိုၵ်းဢဝ်ၶႃႈၼႃႇ။ ၶႃႈၵေႃႈယိၼ်းဢၼ်ၼႃႇ ၼႂ်းၸႂ်ၼႂ်းၶေႃးၶႃႈတႄႉ ၶႃႈၶႂ်ႈတူၺ်းပၼ်ၵူႈၵေႃႉၵူႈၵေႃႉၼၼ်ႉ ၼႂ်းၸႂ်ၶႃႈ။ ၵူၺ်းၵႃႈ ၶႃႈလႆႈလၢတ်ႈဝႆႉဝႃႈ ၵူတ်းသျႄးႁေ ၸင်ႇၵွႆႈ ၶႃႈတူၺ်းပၼ်ၼေႃႈ။ မိူဝ်ႈၽုၵ်ႈ မႃးတူၺ်းထႅင်ႈၶႃႈၼႃႈ။ မိူဝ်ႈၼႆႉ ဢမ်ႇတၼ်းလႆႈႁေႃး ပေႃးဝႃႈ မိူဝ်ႈၼႆႉၵေႃႈ ဢၼ်ပီႈၼွင်ႉသျႄးတႄႉ ၶႃႈႁဝ်းၵေႃႈ ဢၢၼ်ႇၸႄႈၵေႃႉ ဢၼ်ၸိူဝ်းဢၼ်ၶႃႈဢမ်ႇလႆႈဢၢၼ်ႇၼၼ်ႉၵေႃႈ ပိူဝ်ႈဝႃႈ ၶႃႈႁဝ်းဢမ်ႇႁၼ်ဝႃႈသျႄးၼႃႈ။ ဢၼ်လိၵ်ႈတႆးတႄႉ သူၸဝ်ႈတႅမ်ႈဝႃႈ သျႄးဢဝ်ၶႃႈၼႆ လိၵ်ႈတႆးတႄႉတႅမ်ႈဢဝ်။ ၵူၺ်းၵႃႈ ဢၼ်လူဝ်ႇၵူဝ်ႇၼၼ်ႉ ဢၼ်တီႈၶိုၼ်ႈမႃးဝူင်းၵူမ်ႁေၵေႃႈ လိၵ်ႈထႆးမီးသွင်တူဝ် ၽူႈသျႄးၼႆၶႃႈ မၼ်းၶိုၼ်ႈၶႃႈ။ ပေႃးမၼ်းၶိုၼ်ႈၼႆၼႆႉ သူၸဝ်ႈတွင်ႈၵႂႃႇၼႂ်းထူဝ်းရသပ်းၸဝ်ႈၵဝ်ႇၼၼ်ႉ ၵႂႃႇတဵၵ်းႁႂ်ႈပဵၼ်သႃႇထႃႇရၼၼႃႈ၊ ၵႂႃႇၸႂ်ႉပိူၼ်ႈတဵၵ်းပၼ်ၼႃႈ ဝႃႈ ပေႃးၶႃႈသျႄးမၼ်းၶိုၼ်ႈ ပိူၼ်ႈဝႃႈ တူၺ်းပၼ်ဢိတ်းလူး မိုဝ်းထိုဝ်ၶႃႈၼႆႉ ႁႂ်ႈပိူၼ်ႈၵူတ်းပုမ်ႇမၼ်းၼႃႈ။ မီးသွင်ပုမ်ႇၶႃႈ။ ပုမ်ႇထီႉၼိုင်ႈၼႆႉပဵၼ်ၽိူၼ်ႉၼႃႈၶႃႈၼႆႉ၊ ပုမ်ႇထီႉသွင်ၼႆႉပဵၼ်သႃႇထႃႇရၼၼႃႈ။ ႁႂ်ႈၶိတ်ႇဢမၢၼ်ႇဝႆႉၼႃႈ၊ ၶိတ်ႇမၢၼ်ႇဝႆႉ တီႈသႃႇထႃႇရၼၼၼ်ႉ။ ပေႃးသူၸဝ်ႈတဵၵ်းၵူတ်းသျႄးၼႆၵေႃႈ တေၶိုၼ်ႈၵမ်းလဵဝ်ၼႃႈ။ ၼႆႉပဵၼ်ဝၼ်းမိူဝ်ႈၽုၵ်ႈၵႂႃႇတၢင်းၼႃႈၶႃႈ။ ၶႃႈႁဝ်းယွၼ်းႁႂ်ႈသူၸဝ်ႈၽိုၵ်းသျႄးႁႂ်ႈမေႃၶႃႈ မိူဝ်ႈၽုၵ်ႈၶႃႈ။ ၶႃႈ မိူဝ်ႈၼႆႉတႄႉၵေႃႈ ၵႃႈၼႆႉၵွၼ်ႇၶႃႈၼႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵိုတ်းၵွင်ႈၶႃႈ ၵိုတ်းၵွင်ႈ ယွၼ်းထႅင်ႈၵေႃႉၶႃႈ 0831526894 ႁႃမႂ်ႇၶႃႈၼေႃႈ ပေႃးမီး 13 ၼႃႈ 1331 ၶႃႈၵေႃႈဝႃႈ ယွၼ်းႁႃမႂ်ႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။